မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းပၼ်တင်းၶႃႈၼႆၶႃႈၼေႃႈ။ ၶႃႈတေမႃးသပ်းလႅင်းၼႄ လွင်ႈၵီႇတႃႇၼႆၶႃႈၼေႃႈ ဝႃႈၵီႇတႃႇၼႆႉ မၼ်းပဵၼ်ၸိူင်ႉႁိုဝ် ၵေႃႈပီႈၼွင်ႉၶဝ်ၵေႃႈ တေႁူႉၸၵ်းၶႃႈလႄႈၼေႃႈ။ ၵီႇတႃႇမၼ်းပဵၼ်ၼႆ ၶဝ်ၵေႃႈႁူႉၸၵ်းဝႆႉၼႆၵေႃႈ ၶႃႈတေမႃးသွၼ် ဢၼ်ၼၼ်ႉႁွင်ႉဝႃႈ သပ်းလႅင်းၼႄၼႆၶႃႈ။ လွင်ႈၵီႇတႃႇၼႆႉ ပိူၼ်ႈႁွင်ႉၶီးမၼ်းၸိူင်ႉႁိုဝ် သဵၼ်ႈမၼ်းၸိူင်ႉႁိုဝ် သဵၼ်ႈၼိုင်ႈပဵၼ်သဵင်ဢီႈသင်ၼႆၶႃႈၼေႃႈ သဵၼ်ႈသွင်ပဵၼ်သဵင်ဢီႈသင်ၼႆၸိူဝ်းၼႆႉၶႃႈၼေႃႈ။ ၶႃႈတေမႃးသပ်းလႅင်းၼႄ ၶႃႈလႆႈမႃးသွၼ်ၼႆၵေႃႈ မႃးတွႆႇၵီႇတႃႇၼႆ ႁူၺ်ႈၶူင်းၶၢင်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈၶႃႈ ဢၼ်ၼႆႉမၼ်းတေ ၶႃႈတေမႃးသပ်းလႅင်းၼႄၵူၺ်းၼႆၶႃႈၼေႃႈ။ တေမႃးသပ်းလႅင်းၼႄဝႃႈ တွၼ်ႈတႃႇၵူၼ်းဢၼ်ပႆႇႁူႉဝႆႉၼႆၶႃႈၼေႃႈ။ ၵူၼ်းဢၼ်ႁူႉဢၼ်ၵႅင်ႇၼႆသေ ၶႃႈၵေႃႈတေမီးၼမ်ၼႆၶႃႈၼေႃႈ။ မီးၼမ်တႄႉတႄႉ ၵူၺ်းၵႃႈ ၶဝ်ဢမ်ႇသွၼ် ၶဝ်ဢမ်ႇသပ်းလႅင်းၼႄၸိူင်ႉၼႆၶႃႈၼေႃႈ။ ၶဝ်သွၼ်ၵေႃႈသွၼ်ၵႂႃႇႁႂ်ႈၼၼ်ႉလၢႆ ၵူၺ်းၶဝ်ဢမ်ႇမႃးသပ်းလႅင်းၼႄ လွင်ႈမိူၼ်ၸိူင်ႉ ပိူင်တႅၵ်ႈ ၵႃႈၶၢင်ႈငႃႈၶဝ်ၸိူင်ႉၼႆၼေႃႈ။ ၶဝ်ဢမ်ႇသွၼ်ငဝ်ႈႁၢၵ်ႈသၢၵ်ႈသေႇမၼ်း မူတ်းမူတ်းသဵင်ႈသဵင်ႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းတေမႃးတူၺ်းလွင်ႈၵီႇတႃႇ ၸိူင်ႉႁိုဝ်ၼႆၶႃႈၼေႃႈ ဝႃႈသဵၼ်ႈပိူၼ်ႈၼပ်ႉတင်ႈတႂ်ႈၶိုၼ်ႈၼႃႈ တင်ႈၼိူဝ်လူင်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်သဵၼ်ႈမၼ်းၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢၼ်ၼႆႉတေပဵၼ်သဵၼ်ႈမၼ်းၶႃႈၼေႃႈ။ ဢၼ်ၼႆႉတေပဵၼ်တၢင်းပၢႆၵီႇတႃႇၶႃႈ။ ဢၼ်ၼႆႉတေပဵၼ်တၢင်းပၢႆ ဢၼ်ၼႆႉတေပဵၼ်တၢင်းငဝ်ႈၼေႃႈ။ တၢင်းငဝ်ႈ တၢင်းဢၼ်ပိူၼ်ႈလႆႈတွႆႇၼႆႉၶႃႈၼေႃႈ။ တၢင်းပိူၼ်ႈလႆႈတွႆႇ တၢင်းပၢႆၼႆႉၵေႃႈ တေပဵၼ်တၢင်းဢၼ်ပိူၼ်ႈယိပ်းၶေႃးမၼ်းၼၼ်ႉသေ ၼဵၵ်းၶီးမၼ်းၼၼ်ႉၼႆၶႃႈၼေႃႈ။ တၢင်းပၢႆမၼ်းၼႆႉ တေပဵၼ်ဢၼ်ပိူၼ်ႈယိပ်းၶေႃးမၼ်းသေ ၼဵၵ်းၶီးမၼ်း ပိူၼ်ႈၼပ်ႉမိူၼ်ၼင်ႇၶေႃးၵီႇတႃႇၼႆၶႃႈၼေႃႈ။ ၶဝ်လႆႈၼပ်ႉတၢင်းပၢႆမၼ်းမႃး တၢင်းဢၼ်ပဵၼ် ၶဝ်ႁွင်ႉယၢင်ႇၼၼ်ၼႃႇၼေႃႈ တၢင်းဢၼ်ပဵၼ်တၢင်းပလူင်ၼႆႉၼႆၶႃႈၼေႃႈ။ ၵႂၢမ်းထႆးတႄႉၵေႃႈ ၶဝ်ႁွင်ႉဝႃႈ ပလူင်မၼ်းၼႆၶႃႈၼေႃႈ။ တၢင်းၼႂ်းၼႆၶႃႈၼေႃႈ တၢင်းပၢႆ တၢင်းငဝ်ႈၼႆၶႃႈၼေႃႈ။ တေႁွင်ႉတၢင်းၼႂ်း တၢင်းငဝ်ႈၼႆၶႃႈၼႃႇ။ ၶဝ်လႆႈၼပ်ႉတၢင်းၼႂ်းၶိုၼ်ႈမႃးၼႆၶႃႈၼေႃႈ။ လွၵ်းဢၼ်ၼႆႉၵေႃႈ ၶဝ်လႆႈႁွင်ႉ လွၵ်းထီႉ 1 လွၵ်းထီႉ 2 လွၵ်းထီႉ 3 လွၵ်းထီႉ 4 လွၵ်းထီႉ 5 တေႃႇမႃးထိုင် လွၵ်းထီႉ 12 ၼႆၶႃႈၼေႃႈ။ တေႃႇၼပ်ႉတေဢဝ် လွၵ်းထီႉ 12 ပူၼ်ႉၵႂႃႇမိူဝ်းပုၼ်ႉထႅင်ႈၵေႃႈ မၼ်းၵေႃႈမီးထႅင်ႈယူႇၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၵေႃႈတေမႃးသွၼ် တေမႃးသပ်းလႅင်းၼႄ ႁွတ်ႈထိုင် လွၵ်းထီႉ 12 ၵူၺ်းၼႆၶႃႈၼေႃႈ။ ႁႅင်းလႆႈသပ်းလႅင်းၼႄထိုင် လွၵ်းထီႉ 12 ၵူၺ်းလႃႇၼႆ ဢၼ်ၼႆႉ ၶႃႈတေမႃးသပ်းလႅင်းၼႄၶႃႈၼေႃႈ။ ၼႂ်းၽၢႆႇလင်ၼႆၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၸွမ်းၵၼ်တူၺ်းၼႆၶႃႈၼေႃႈ။ မိူၼ်ၼင်ႇသဵၼ်ႈၼႆႉပဵၼ်သဵၼ်ႈၼိုင်ႈၼႆၶႃႈၼေႃႈ။ လႆႈၼပ်ႉတင်ႈတႂ်ႈၶိုၼ်ႈၶႃႈ။ သဵၼ်ႈၼိုင်ႈ သဵၼ်ႈသွင် သဵၼ်ႈသၢမ် သဵၼ်ႈသီႇ သဵၼ်ႈႁႃႈ သဵၼ်ႈႁူၵ်းၼႆၶႃႈၼေႃႈ။ ၵီႇတႃႇတင်းမူတ်း မၼ်းလႆႈမီးႁူၵ်းသဵၼ်ႈ။ ပီႈၼွင်ႉႁဝ်းၵေႃႈ ႁူႉႁၼ်ၵၼ်ၶႃႈၼေႃႈ။ လႆႈယိပ်းလႆႈတွႆႇၵၼ်မႃး ႁူႉလီၼႃႇယဝ်ႉၼႆၶႃႈၼေႃႈ။ ဝႃႈၵီႇတႃႇမၼ်းမီးလၢႆသဵၼ်ႈ ႁူႉလီယူႇၼႆၶႃႈၼေႃႈ။ ဢေႃႈၶႃႈ သဵၼ်ႈၼိုင်ႈ မၼ်းတေပဵၼ်သဵင် E ၶႃႈၼေႃႈ။ တူဝ် E ၶႃႈ။ တူဝ် E ၶႃႈၼေႃႈ။ သဵၼ်ႈၼိုင်ႈ တေပဵၼ်တူဝ် E တွင်ႇၵွင်ႈ ႁၼ်လီ ႁၼ်လီမူတ်းၶႃႈၼေႃႈ။ သဵၼ်ႈၼိုင်ႈ တေပဵၼ်သဵင် E ၼႆၶႃႈၼေႃႈ။ သဵၼ်ႈသွင် တေပဵၼ်သဵင် B ၼႆၶႃႈၼေႃႈ။ တူဝ် B ၶႃႈ ပီႈၼွင်ႉၶႃႈ ၶႃႈၼေႃႈ။ သဵၼ်ႈသွင် တေပဵၼ်တူဝ် B ၼႆၶႃႈၼေႃႈ။ သဵၼ်ႈသၢမ် တေပဵၼ်တူဝ် G ၼႆၶႃႈၼေႃႈ။ တေပဵၼ်သဵင် G ၼႆၶႃႈၼေႃႈ။ တေပဵၼ်သဵင် G ၼႆၶႃႈ။ သဵၼ်ႈသၢမ် ၼႆၶႃႈၼေႃႈ။ သဵၼ်ႈသၢမ် ပဵၼ်သဵင် G ၼႆၶႃႈၼေႃႈ။ သဵၼ်ႈသီႇ ပဵၼ်သဵင် D ၼႆၶႃႈၼေႃႈ။ ၼႆၶႃႈ သဵၼ်ႈသီႇ ပဵၼ်သဵင် D ၼႆၶႃႈ။ သဵၼ်ႈသီႇ ပဵၼ်သဵင် D။ သဵၼ်ႈႁႃႈ ပဵၼ်သဵင် A ၼႆၶႃႈၼေႃႈ။ သဵင် A ပုပ်ႉ A ၼႆၶႃႈၼေႃႈ။ တူဝ်လီၵေႃႈ တူဝ်ယႂ်ႇၵၼ်ၼႆၶႃႈၼေႃႈ။ တူဝ်လီၵေႃႈ ႁၢင်ႈလီၼႆၶႃႈၼေႃႈ။ မိူဝ်ႈပဵၼ်လုၵ်ႈဢွၼ်ႇၵေႃႈ ၵုမ်ႇပဵၼ်ၵူၼ်းႁိမ်းဝူဝ်းႁိမ်းၵႂၢႆးၼႆၶႃႈလႄႈၼေႃႈ။ တေႁဵတ်းဢဝ်တူဝ်လီၵႃႈလႂ် ႁၢင်ႈလီၶႃႈလႃႇၼႆ။ လႆႈမွၵ်ႈၼႆႉၵေႃႈ လႆႈဝႃႈယဝ်ႉၶႃႈ။ သဵၼ်ႈႁူၵ်းၵေႃႈ တေပဵၼ်သဵင် E ၼႆၶႃႈၼေႃႈ။ တေမိူၼ်ၵၼ်တင်းသဵၼ်ႈၼိုင်ႈၼႆၶႃႈၼေႃႈ။ သဵၼ်ႈႁူၵ်းၵေႃႈ သဵင် E ၼႆၶႃႈ။ ၼႆၶႃႈၼေႃႈ။ သဵၼ်ႈႁူၵ်းၵေႃႈ တေပဵၼ်သဵင် E ၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ လွၵ်းမၼ်းၵေႃႈ ၶဝ်တေၼပ်ႉတင်ႈတႄႇ ၼိုင်ႈ သွင် သၢမ် တေႃႇမႃးထိုင် လွၵ်းထီႉ 12 ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ သဵင်ၵီႇတႃႇၼႆႉ ႁဝ်းဢမ်ႇလႆႈၼဵၵ်းၶႃႈၼႃႇ၊ ႁဝ်းဢမ်ႇလႆႈၼဵၵ်းၶဝ်ႈၵီႇတႃႇ။ ႁဝ်းမႃးယိပ်းၵီႇတႃႇၶိုၼ်ႈမႃး ႁဝ်းလဵတ်းသဵၼ်ႈႁူၵ်းၼႆၶႃႈၼေႃႈ။ သဵၼ်ႈၼိုင်ႈၼိူဝ်သုတ်းၼႆႉ ႁဝ်းတွႆႇတိုင်ႉၼႆၵမ်းၼႆႉ ႁဝ်းဢမ်ႇၼဵၵ်းၼႆ တေပဵၼ်သဵင် E ၵမ်းလဵဝ်ၶႃႈၼႃႇ။ သွင်ႈထီႉၼိုင်ႈၼႆႉ တေပဵၼ် ပေႃးတွႆႇလၢႆလၢႆၵေႃႈ လႆႈၼဵၵ်းႁေလွၵ်းဝႃႈၼႆ တေပဵၼ်သဵင် E ၼႆၶႃႈၼေႃႈ။ ပေႃးဝႃႈတႆးၵေႃႉၶဝ် ပီႈၼွင်ႉၶဝ် မႃးၼဵၵ်းၶွင်ႈထီႉၼိုင်ႈၼႆၶႃႈၼေႃႈ။ မႃးၼဵၵ်းၶွင်ႈထီႉၼိုင်ႈ တေပဵၼ်သဵင် F မၼ်းတေၶိုၼ်ႈမႃးလႆႈၶႃႈၼေႃႈ။ E F G A B C D E F ၶိုၼ်ႈမႃးတီႈၼႆႈၼႆၶႃႈၼေႃႈ။ ၶိုၼ်ႈမႃးတီႈ မၼ်းၼိုင်ႈဝႃႈ A B C D E F G မၼ်းၸိူၵ်ႈတီႈ G ၶႃႈၼႃႇ။ မၼ်းပူၼ်ႉၵၼ်လႄႈ မၼ်းလႆႈမီးၸဵတ်းတူဝ်ၶႃႈၼႃႇ တင်းမူတ်းၼႃႇ။ A B C D E F G ၼႆၶႃႈၼေႃႈ။ မၼ်းလႆႈၸိူၵ်ႈတီႈ G ၼႆၶႃႈၼေႃႈ။ မၼ်းလႆႈမီးၸဵတ်းသဵင်ၼူတ်ႉၼႂ်းၵီႇတႃႇၼႆႉ တင်းမူတ်းမၼ်းလႆႈမီးၸဵတ်းသဵင်ၵူၺ်းၼႆၶႃႈၼေႃႈ။ လႄႈၵေႃႈ မၼ်းလႆႈမီးတိတ်းသျၢပ်ႉတိတ်းၾႅတ်ႉၼႆၶႃႈၼေႃႈ။ ပီႈၼွင်ႉၶဝ် မၼ်းလႆႈမီးၼူတ်ႉဢၼ်တီႈမၼ်းတိတ်းသျၢပ်ႉတိတ်းၾႅတ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်။ ပေႃးဝႃႈပဵၼ်သဵၼ်ႈႁူၵ်း ၵပ်းၼၼ်ႉသဵၼ်ႈၼိုင်ႈ သဵင်မၼ်းမိူၼ်ၵၼ်ၶႃႈၼႃႇ။ သဵင်မၼ်း ပေႃးဝႃႈ ပေႃးဝႃႈသဵၼ်ႈႁူၵ်းၼႆႉ ပီႈၼွင်ႉၶဝ်မႃးတီႉၼဵၵ်းဝႆႉသဵၼ်ႈၼႆႉသေ လဵၵ်းတိုၼ်းၼႆၵမ်းၼိုင်ႈ တေပဵၼ်သဵင် F ၼႆၶႃႈၼေႃႈ။ ပေႃးဢမ်ႇၼဵၵ်း တေပဵၼ်သဵင် E ၼႆၶႃႈၼေႃႈ။ ပေႃးၼဵၵ်း တေပဵၼ်သဵင် F ၼႆၶႃႈၼေႃႈ။ ဢၼ်ၼႆႉ မၼ်းႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈၼေႃႈ ၶဝ်ႁွင်ႉၼေႃႈ။ မၼ်းႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈ။ ဢဝ်ၶႃႈ ၵမ်းၼႆႉ ပေႃးဝႃႈ E F ၼႆၶႃႈၼေႃႈ F ဢွၵ်ႇၶိုၼ်းပဵၼ်ၼႆႉ G ၼႆၶႃႈၼေႃႈ။ G တေမႃးပဵၼ် တေလႆႈမႃးပဵၼ်လွၵ်းၼႆႉၶႃႈ။ လွၵ်းၼႆႉလႆႈၶႃႈၼႃႇ။ ပေႃးဝႃႈမႃးၼဵၵ်းတူဝ်ၼႆႉၼႆ မၼ်းတေပဵၼ် F sharp ၼႆၶႃႈၼေႃႈ။ ဢၼ်ၼၼ်ႉ ၶဝ်ႁွင်ႉဝႃႈ G flat ၼႆၶႃႈၼေႃႈ။ ဢဝ်ၶႃႈ ပေႃးဝႃႈမႃးၼဵၵ်းလွၵ်းၼႆႉၼႆၶႃႈၼေႃႈ တေပဵၼ် G ၼႆႉ တေပဵၼ်လွၵ်းၼႆႉၶႃႈ ပီႈၼွင်ႉၶႃႈ။ လွၵ်းၼႆႉပဵၼ် G ၼႆၶႃႈၼေႃႈ။ ၼပ်ႉၶိုၼ်ႈမႃးထႅင်ႈလွၵ်းၼိုင်ႈၼႆႉ ၵေႃႈတေပဵၼ် G ၵေႃႈတေပဵၼ်ၶိုၼ်း A B ၼႆၶႃႈၼေႃႈ C ၼႆၶႃႈၼေႃႈ။ ၵမ်းၼႆႉႁႅင်း တႆးၵေႃႉၶဝ်တေ ပီႈၼွင်ႉၶဝ်တေဝႃႈ ႁႅင်းမၼ်းႁၢင်ႇၽွင်ႈ ဢမ်ႇႁၢင်ႇၽွင်ႈလႃႇၼႆ ႁဝ်းမႃးတူၺ်းၸွမ်းၵၼ်ၶႃႈ ဝႃႈၵီႇတႃႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈ ပီႈၼွင်ႉၶဝ်ၵေႃႈ ဢဝ်မၢင်ၸီႉပဝ်ႇပဝ်ႇဝႆႉ ၶိုၼ်ႈမႃးၸွမ်းၶဵၼ်ၸၢမ်းလႆႈ ၸိူင်ႉၶႃႈႁဵတ်းၼႆၵေႃႈလႆႈၶႃႈ။ တေလႆႈႁဵတ်းၼႆၶႃႈၼေႃႈ။ မႃးႁဵတ်းတေႃႇထိုင်ၸဵတ်းတူဝ်ၼႆၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ဢေႃႈၶႃႈ တင်းမူတ်းမၼ်း ႁဝ်းတေၶဵၼ်ပႅတ်ႇတူဝ်ၵၼ်ၼေႃႈ။ ၼိုင်ႈလႄႈပႅတ်ႇၼႆႉ တေပဵၼ်တူဝ်လဵဝ်ၵၼ်ၼေႃႈ။ ၶႃႈတိုၵ်ႉတေတႅမ်ႈၼႄၼႆႉ မၼ်းပဵၼ် ၶဝ်ႁွင်ႉ ၶီးသီႇၶႃႈၼေႃႈ၊ သီႇမေႇၸိူဝ်ႇသၵဵဝ်းၶႃႈၼေႃႈ ၶဝ်ႁွင်ႉဢၼ်ၼႆႉၶႃႈၼႃႇ။ ဢေႃႈၶႃႈ မၼ်းတေမီး 3 4 ၼႆႉ မၼ်းတေႁၢင်ႇၵၼ်ၼိုင်ႈ ၶိုင်ႈသဵင်ၵူၺ်းၼႆၶႃႈၼေႃႈ။ မၼ်းတေႁၢင်ႇၵၼ်ၶိုင်ႈသဵင်ၵူၺ်း ၼႆၵူၺ်းၼႆၶႃႈ။ ပေႃးၸႃႉၼႆတႄႉ မၼ်းတေႁၢင်ႇၵၼ်ၼိုင်ႈသဵင်တဵမ်ၼႆၶႃႈၼေႃႈ။ ၼိုင်ႈသဵင်တဵမ်ၼႆႉ မၼ်းတေႁၢင်ႇၵၼ်တီႈၼႆႈၼႆၶႃႈၼေႃႈ။ ပေႃးသွင်လႄႈသၢမ်ၵေႃႈ ႁၢင်ႇၵၼ်ၼိုင်ႈသဵင်တဵမ်ၼႆၶႃႈၼေႃႈ။ ပုပ်ႉ ၼႆၼႆၶႃႈၼေႃႈ။ ယဝ်ႉ ဢၼ်ၼႆႉတႄႉ မၼ်းမီးၶိုင်ႈသဵင်ၼႆၶႃႈၼေႃႈ။ မၼ်းတေမီးၶိုင်ႈၼႆၵူၺ်းၼႆၶႃႈၼေႃႈ။ မၼ်းတေမီးၶိုင်ႈသဵင်ၼႆၶႃႈၼေႃႈ။ ဢၼ်ၼႆႉႁၢမ်ႈတေမီး ဢၼ်ၼႆႉတေမီးၶိုင်ႈသဵင် ဢၼ်ၼႆႉတေမီး ၼိုင်ႈသဵင်တဵမ် ၼႆႉၵေႃႈ ၼိုင်ႈသဵင်တဵမ်ၼႆၶႃႈၼေႃႈ။ ၼႆႉၵေႃႈ ၼိုင်ႈသဵင်တဵမ်ၼႆၶႃႈ။ ၼိုင်ႈသဵင်တဵမ် ၼိုင်ႈသဵင်တဵမ်ၼႆၶႃႈၼေႃႈ။ ၵမ်းၼႆႉမႃး ဢၼ်ၼႆႉၵေႃႈ ၼိုင်ႈသဵင်တဵမ်မိူၼ်ၵၼ်ၶႃႈ ၼႆၶႃႈ။ ယဝ်ႉ ၵမ်းၼႆႉ ၸဵတ်းလႄႈပႅတ်ႇၼႆႉသမ်ႉ တေပဵၼ်ၶိုင်ႈသဵင်ၵူၺ်းၼႆၶႃႈၼေႃႈ။ ၸဵတ်းလႄႈပႅတ်ႇ တေပဵၼ်ၶိုင်ႈသဵင်ၵူၺ်းၼႆၶႃႈ ပီႈၼွင်ႉၶႃႈ။ မႃး ၵမ်းၼႆႉ ဢၼ်ၼႆႉၶဝ်ႁွင်ႉ သီႇမေႇၸိူဝ်ႇသၵဵဝ်းၼႆၶႃႈၼေႃႈ။ မႃးၶဵၼ်တူဝ် C C C ယဝ်ႉၵေႃႈ D D E F ၼႃႇ။ ၵမ်းၼႆႉ ပီႈၼွင်ႉၶဝ်တေႁၼ်ဢဝ် E F E F ၼႆႉ မၼ်းႁၢင်ႇၵၼ်ၶိုင်ႈသဵင်ၼႆၶႃႈၼႃႇ ပီႈၼွင်ႉၶဝ်။ ၵမ်းၼႆႉ E F G G E F G A A B B ၶႃႈၼႃႇ B ယဝ်ႉၵေႃႈ C ဢၼ်ၼႆႉ C ၼႆႉၵေႃႈပဵၼ် C ၼႆႉၵေႃႈပဵၼ် C ၶႃႈၼေႃႈ C မၼ်းတဵမ်ဢၼ်ၼႆႉ ၾႆးမၼ်းထွင်ႇ ဢေႃႈၶႃႈၼေႃႈ။ ၵမ်းၼႆႉ မၼ်းလႆႈမီးႁၢင်ႇၵၼ် ၼႂ်းၶေႃးၵီႇတႃႇၼႆႉၶႃႈၼေႃႈ။ မၼ်းလႆႈမီးႁၢင်ႇၵၼ်ၶိုင်ႈသဵင် မၼ်းလႆႈမီး ပီႈၼွင်ႉၶဝ် ဢူၺ်းၵေႃႉၶဝ် တွင်းဝႆႉၶႃႈလႃႈ။ မၼ်းလႆႈမီး C လႄႈ B ၶႃႈၼေႃႈ။ C လႄႈ B ၼႆႉ မၼ်းတေလႆႈႁၢင်ႇၵၼ် ၶိုင်ႈသဵင်တိၵ်းတိၵ်းၶႃႈၼေႃႈ။ မၼ်းတိုၼ်းတေလႆႈႁၢင်ႇၵၼ်ၶိုင်ႈသဵင်တိၵ်းတိၵ်းၶႃႈ။ ဢၼ်ၼႆႉပဵၼ်ပိူင်တၢႆမၼ်းၵမ်းလဵဝ်ၶႃႈၼေႃႈ။ မၼ်းတိုၼ်းတေလႆႈႁၢင်ႇၵၼ်ၶိုင်ႈသဵင် ႁဵတ်းၼႆတိၵ်းတိၵ်းၵမ်းလဵဝ်ၶႃႈၼေႃႈ။ မိူၼ်ၼင်ႇ B လႄႈ C တင်းၼႆႉၶႃႈၼေႃႈ။ B လႄႈ C ၼႆႉ မၼ်းတိုၼ်းတေလႆႈႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈ။ မၼ်းပဵၼ်ပိူင်တၢႆမၼ်းယဝ်ႉၼႆၶႃႈၼေႃႈ။ ၼႂ်းပၵ်းပိူင်ၵီႇတႃႇၶႃႈၼေႃႈ မၼ်းတေၵႃႈလႆႈႁၢင်ႇၵၼ်ၶိုင်ႈသဵင်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း လၢႆးၼပ်ႉ သၢႆၵီႇတႃႇ။ ပေႃးႁဝ်းၼဵၵ်းလွၵ်းၼႆႉသေ လဵတ်းၼိုင်ႈၵမ်း မၼ်းတေဢွၵ်ႇပဵၼ်သဵင်ၼူတ်ႉတူဝ်ဢီႈသင်ၼႆၶႃႈၼေႃႈ။ ဢၼ်ၼႆႉလွင်ႈယႂ်ႇၶႃႈၼႃႇ။ ပေႃးဝႃႈႁဝ်းၼဵၵ်းၼိူဝ်ၶေႃးၵီႇတႃႇ ႁဝ်းၵမ်ၶွတ်ႉဢီႈသင်ၵေႃႈယဝ်ႉၶႃႈၼေႃႈ။ ႁဝ်းၼဵၵ်းတူဝ်လႂ် လွၵ်းလႂ်ၵေႃႈယဝ်ႉ ႁဝ်းတေလႆႈႁူႉဝႃႈ မၼ်းပဵၼ်တူဝ်ဢီႈသင်ဢၼ်လႂ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်း မိူၼ်ၼင်ႇ သဵၼ်ႈႁူၵ်းၼႆၶႃႈၼေႃႈ။ သဵၼ်ႈႁူၵ်း ပီႈၼွင်ႉႁဝ်းတေလႆႈတွင်းဢဝ်တင်းမူတ်း ပီႈၼွင်ႉႁဝ်းတေလႆႈတွင်းတင်းမူတ်း ႁႃႈသၢႆၵူၺ်းၶႃႈ။ သွင်သၢႆမၼ်းသမ်ႉၵၼ်ၶႃႈၼေႃႈ။ မၼ်းတေမိူၼ်ၵၼ်ၶႃႈ။ သွင်သၢႆ တၢင်းတႂ်ႈတၢင်းၼိူဝ် မၼ်းတေမိူၼ်ၵၼ်။ သဵၼ်ႈ E မၼ်းတေမီးၼႆၶႃႈၼေႃႈ။ E တႂ်ႈ E ၼိူဝ် သဵၼ်ႈႁူၵ်းၵေႃႈပဵၼ် E သဵၼ်ႈၼိုင်ႈၵေႃႈပဵၼ် E ၼႆၶႃႈၼေႃႈ။ ဢေႃႈၶႃႈ ႁဝ်းတေလႆႈတွင်းၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းလဵတ်းမိူဝ်ႈၵႆႈၼေႃႈ ႁဝ်းလၢတ်ႈၵၼ်ဝႃႈ ပေႃးဝႃႈႁဝ်းလဵတ်းလၢႆႁွမ်လၢႆၵမ် သဵၼ်ႈႁူၵ်းၼၼ်ႉ မၼ်းတေပဵၼ်သဵင် E။ ပေႃးဝႃႈမၼ်းၼဵၵ်းၶွင်ႈထီႉၼိုင်ႈ ပဵၼ် F ၼႆၶႃႈၼေႃႈ။ ပေႃးဝႃႈမၼ်းၼဵၵ်းၶွင်ႈထီႉသွင် ပဵၼ် F sharp ၼႆၶႃႈၼေႃႈ။ ပဵၼ် F sharp ဢၼ်ၼၼ်ႉႁွင်ႉဝႃႈ G flat။ မၼ်းယူႇတီႈဝႃႈ ႁဝ်းယူႇၼႂ်းသၵဵဝ်းဢၼ်လႂ်ၼႆၶႃႈၼေႃႈ။ ပေႃးဝႃႈႁဝ်းယူႇၼႂ်းသၵဵဝ်း မိူၼ်ၼင်ႇဝႃႈ ႁဝ်းယူႇၼႂ်းၶီး G ၼႆၵေႃႈ ၶဝ်တေႁွင်ႉဝႃႈပဵၼ် G flat။ ၼၼ်ႉၵေႃႈ ပေႃးဝႃႈႁဝ်းယူႇၼႂ်းၶီး F ၼႆၵေႃႈ ၶဝ်တေႁွင်ႉဝႃႈ F sharp ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်တေႁွင်ႉဝႃႈ F sharp F sharp။ လႄႈၵေႃႈ မႃးၶိုၼ်ႈမႃးထႅင်ႈၵမ်းၵေႃႈပဵၼ် G ၼႃႇ ၶိုၼ်ႈမႃးထႅင်ႈၵမ်းၵေႃႈပဵၼ် G sharp ၼႃႇ ဢေႃႈၶႃႈ E ၼႃႇ E ၼႃႇ E F E F လႄႈၵေႃႈမႃး F sharp ဢၼ်ၼၼ်ႉႁွင်ႉဝႃႈ G flat ၼႃႇ F sharp ဢၼ်ၼၼ်ႉ D flat ၼႆၶႃႈၼေႃႈ။ D flat ၵေႃႈ မၼ်းတေလႆႈၶၢႆႉလူင်းၵႂႃႇထႅင်ႈလွၵ်းၼႆၶႃႈၼေႃႈ၊ မၼ်းတေလႆႈၶၢႆႉလူင်းၵႂႃႇထႅင်ႈသဵင်ၼိုင်ႈ။ လႄႈ G တဵမ်တဵမ်မႃး မၼ်းတေပဵၼ် G flat ၼႆၶႃႈၼေႃႈ။ G flat မၼ်းၵေႃႈ မၼ်းသုတ်းလူင်းၵႂႃႇၼႆ ဢိတ်းၼိုင်ႈယဝ်ႉ မၼ်းတေသဵင် G တဵမ်တဵမ်ယဝ်ႉၼႆၶႃႈၼေႃႈ။ သင်ဝႃႈ မၼ်းတေမိူၼ်ၼင်ႇဝႃႈ ၼႆႉပဵၼ်တူဝ် G သိုဝ်ႈၼႆၼႆႉ မၼ်းတေသုတ်းလူင်းမႃးဢိတ်းၼိုင်ႈ။ သဵင်ဢၼ်ဢွၵ်ႇၼၼ်ႉ မၼ်းတေဢမ်ႇၸႂ်ႈသဵင် G ၵမ်းသိုဝ်ႈၼႆၶႃႈၼေႃႈ၊ မၼ်းတေဢမ်ႇၸႂ်ႈ G ၼႆၵမ်းလဵဝ်ၼႆၶႃႈၼေႃႈ။ သင်ဝႃႈပဵၼ်မဵဝ်းဢွၵ်ႇသဵင်ၵူၼ်းႁဝ်းၶႃႈၼေႃႈ မၼ်းတေဢမ်ႇၸႂ်ႈ G ၼႆသိုဝ်ႈသိုဝ်ႈၶႃႈၼေႃႈ။ မၼ်းတေပဵၼ်သဵင်တႅမ်ႇလူင်းသုတ်းလူင်းၼႆဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းပၢႆၼႆၶႃႈၼေႃႈ။ လႆႈပဵၼ်တၢင်းငဝ်ႈ ၼပ်ႉၶိုၼ်ႈမႃးလႄႈၶႃႈၼေႃႈ။ E F G A B C ၼႆၶႃႈၼေႃႈ။ ပေႃး C ၼႆၵေႃႈ ၶိုၼ်ႈမႃး D ၼႆၶႃႈၼေႃႈ။ D E F ၼႆၶႃႈၼေႃႈ။ ၵမ်းၼႆႉ မၼ်းတေမႃးတိုၵ်းတီႈ လွၵ်းထီႉ 12 ၼႆၶႃႈၼေႃႈ။ လွၵ်းထီႉ 12 ၼႆႉ မၼ်းတေမိူၼ်ၵၼ်တင်းပၢႆမၼ်းၼႆႉၼႆၶႃႈၼေႃႈ။ ဢူၺ်းၵေႃႉၶဝ် မၼ်းတေမိူၼ်ၼင်ႇ တၢင်းပၢႆမၼ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢူၺ်းၵေႃႉၶဝ် တေၵၢင်ႈလႆႈဝႃႈ မၼ်းမီးသင်ဢၼ်ၼႆႉၼႆႉ ပႅတ်ႈတီႈၼႆႈၵွၼ်ႇ မၼ်းပႅတ်ႈၵွၼ်ႇ မၼ်းတေပဵၼ်တူဝ် E ၼႆၶႃႈၼေႃႈ။ ဢဝ်မႃးၼပ်ႉလႄႈ မၼ်းတေလႆႈမီးၸဵတ်းတူဝ် တေႃႇမႃးထိုင်ၵၼ်ၼႆႉ ၶိုၼ်းတေပဵၼ်ပႅတ်ႇတူဝ်ၼႆၶႃႈၼေႃႈ။ ဢဝ်မႃးၼပ်ႉၸွမ်းၵၼ်လႄႈ E ၵႃႈၼႆႉၶႃႈၼေႃႈ။ F G A B C D E ၼႆၶႃႈၼေႃႈ။ D ၵႃႈၼႆႉ E ၵႃႈၼႆႉၶႃႈၼေႃႈ။ ပေႃး E ၵႃႈၼႆႉၵေႃႈ ၶိုၼ်း ပေႃးၼပ်ႉလွၵ်းထီႉ 13 ၵႂႃႇ 13 14 15 ၵႂႃႇၵေႃႈ ၶိုၼ်းၼပ်ႉမိူၼ်ၸိူင်ႉၼင်ႇ ၵႃႈၼႆႉမႃးၶိုၼ်းၵူၺ်းၼႆၶႃႈၼေႃႈ။ ၼပ်ႉမိူၼ်ၸိူင်ႉၼင်ႇ ၵႃႈၼႆႉၶိုၼ်းမႃးၶိုၼ်းၵူၺ်း။ ၵူၺ်းမၼ်းတေမိူၼ်ၸိူင်ႉၼင်ႇဝႃႈ E သဵင်သုင်ထႅင်ႈယဝ်ႉၼႆၶႃႈၼေႃႈ။ မၼ်းတေပဵၼ်သဵင် ၵႃႈၼႆႉၵေႃႈပဵၼ် E ၼႆၶႃႈၼေႃႈ။ ၵႃႈၼႆႉၵေႃႈပဵၼ် E ၼပ်ႉၶိုၼ်ႈ ၼပ်ႉၶိုၼ်ႈ ၶိုၼ်ႈမႃးၶွပ်ႈထႅင်ႈ E ၵူၺ်းၵႃႈ သဵင်မၼ်းၸႂ်ႈ E တူဝ်ၼႆႉယဝ်ႉၼႆၶႃႈၼေႃႈ။ ဢမ်ႇၸႂ်ႈ E တူဝ်ၼႆႉယဝ်ႉ မၼ်းတေမႃးပဵၼ် E တၢင်းၼိူဝ်ၼႆႉထႅင်ႈၼႆၶႃႈၼေႃႈ။ ဝႃႈပဵၼ် ဝႃႈမၼ်းတေမႃးပဵၼ် E တၢင်းၼိူဝ်ၼႆႉၼႆၶႃႈၼေႃႈ။ E သဵင်သုင်ၼႆၶႃႈၼေႃႈ။ မၼ်းတေပဵၼ် E သဵင်သုင် သဵင်မၼ်းတေ သဵင်လဵၵ်ႉသဵင်ယႂ်ႇၼၼ်ႉၶႃႈၼေႃႈ။ မၼ်းတေမႃးပဵၼ် E သဵင်လဵၵ်ႉပႅတ်ႈၼႆၶႃႈၼေႃႈ။ ဢၼ်ၼႆႉပဵၼ် E သဵင်ယႂ်ႇ ဢၼ်ၼႆႉ E သဵင်လဵၵ်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈ ႁဝ်းမႃးတူၺ်းၶႃႈၼေႃႈ ၵီႇတႃႇ ဢၼ်ႁဝ်းၶဵင်ႇသၢႆမၼ်းဝႆႉ ၼႂ်းပိူင်မၢၼ်ႇမၼ်း ၸွမ်းၼင်ႇဢၼ်ပိူၼ်ႈလဵၼ်ႈၵၼ်ၼၼ်ႉၼႆၶႃႈၼေႃႈ။ ပိူၼ်ႈလဵၼ်ႈၵၼ်ၼၼ်ႉၼႃႇ သဵၼ်ႈႁႃႈတေပဵၼ် A ၶႃႈၼေႃႈ။ သဵၼ်ႈႁႃႈတေဢွၵ်ႇသဵင်ဝႃႈ A ၼႆၶႃႈၼေႃႈ။ A ယဝ်ႉၵေႃႈ B မၼ်းၼဵၵ်းဝႃႈ ဢူၺ်းၵေႃႉၶဝ် ဢဝ်မိုဝ်းမႃးၼဵၵ်းလွၵ်းၼႆႉၶႃႈၼေႃႈ။ လွၵ်းၼႆႉ ၼဵၵ်းသဵၼ်ႈထီႉႁႃႈ လွၵ်းထီႉသွင်ၼႆၶႃႈၼေႃႈ။ တေဢွၵ်ႇပဵၼ်သဵင် B ၼႆၼေႃႈ။ ပေႃး B ယဝ်ႉၵေႃႈ သွင်ထီႉသၢမ်ၵေႃႈ တေပဵၼ် C ၼႆၼေႃႈ။ သွင်ထီႉသီႇ လွၵ်းထီႉသၢမ် တေပဵၼ် C၊ C ယဝ်ႉၵေႃႈ တေမႃးလွၵ်းထီႉႁႃႈ ပဵၼ် D၊ လွၵ်းထီႉၸဵတ်း ပဵၼ် E ၼႆၶႃႈၼေႃႈ။ လွၵ်းထီႉပႅတ်ႇပဵၼ် လွၵ်းထီႉၸဵတ်းပဵၼ် E၊ လွၵ်းထီႉပႅတ်ႇပဵၼ် F ၼႆၶႃႈ။ မၼ်းႁၢင်ႇၵၼ်ၶိုင်ႈသဵင်ၵၼ်ၼႆၶႃႈၼေႃႈ။ E လႄႈ F၊ E လႄႈ F ႁၢင်ႇၵၼ်ၶိုင်ႈသဵင်ၵၼ်ၼႆၶႃႈၼေႃႈ။ တူၺ်းဢဝ်ၵႃႈၼႆႉၶႃႈလႃႈၼေႃႈ။ ဢူၺ်းၵေႃႉၶဝ် တူၺ်းဢဝ်ၵႃႈၼႆႉ တူၺ်းဢဝ် B C ၼႆႉ ၼႂ်းၵီႇတႃႇႁဝ်းၼႃႇ ၼႂ်းၵီႇတႃႇႁဝ်းလဵၼ်ႈၵၼ်ၼႃႇ မၼ်းတေမီးၼူတ်ႉ သီႇ ဢၼ်မၼ်းမီးၶိုင်ႈသဵင်ၼႆၶႃႈၼေႃႈ၊ ဢၼ်မၼ်းမီးၶိုင်ႈသဵင်ၼႆၶႃႈၼေႃႈ၊ ဢၼ်မၼ်းႁၢင်ႇၵၼ်ၶိုင်ႈသဵင်မၼ်းၼႃႇ တေမီးသီႇတူဝ်ၼႆၶႃႈၼေႃႈ။ ဢၼ်ၼႆႉ ဢူၺ်းၵေႃႉၶဝ် တေလႆႈယိၼ်းၸႂ်တူၺ်းၶႃႈၼႆႉၼႃႇ၊ ပေႃးၶႂ်ႈမေႃတႄႉတႄႉ ပေႃးၶႂ်ႈႁူႉတႄႉတႄႉ ၵုမ်ႇမႃးလၢတ်ႈဝႃႈၼႆၵေႃႈ မေႃမီးလွင်ႈၽွၼ်းလီသင်ဝႃႈၼႆၵေႃႈ ၶႃႈၵေႃႈဢမ်ႇၸၢင်ႈဝႃႈႁိုဝ်ၶႃႈၼေႃႈ။ မၼ်း တႄႉဝႃႈမီးၽွၼ်းလီ ဢၼ်ပိူၼ်ႈဢမ်ႇသပ်းလႅင်းၼၼ်ႉ ပိူၼ်ႈၵူဝ်ပိူၼ်ႈၶၢၼ်ႉႁၼ်ၸိူင်ႉၼင်ႇၼၼ် ဢူၺ်းၵေႃႉၶဝ် တေၶၢၼ်ႉႁၼ်ၶႃႈၼႆၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၽႂ်ၶႂ်ႈမေႃ ၽႂ်ၶႂ်ႈႁူႉလွင်ႈၵီႇတႃႇတႄႉတႄႉၵေႃႈ တေလႆႈယိၼ်းၸႂ်တူၺ်းၶႃႈၼေႃႈ၊ တေလႆႈယိၼ်းၸႂ်တူၺ်းတေႃႇၶဝ် လၢတ်ႈပေႃးသုတ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေမႃးတူၺ်းၸွမ်းမၼ်းၼႆၶႃႈ။ မိူၼ်ၼင်ႇဝႃႈ မိူဝ်ႈၵႆႈႁဝ်းၼပ်ႉသဵၼ်ႈႁူၵ်း သဵၼ်ႈႁူၵ်းႁဝ်းတွင်းလႆႈၼႆၶႃႈၼေႃႈ။ သဵၼ်ႈႁူၵ်းၼႆႉ ႁဝ်းတွင်းယဝ်ႉမူတ်းယဝ်ႉဝႃႈ ပေႃးလဵတ်းလၢႆလၢႆပဵၼ်သဵင် E၊ ၼဵၵ်းသွင်ထီႉၼိုင်ႈ ၼဵၵ်းလွၵ်းထီႉၼိုင်ႈပဵၼ် F၊ ၼဵၵ်းလွၵ်းထီႉသၢမ်ပဵၼ် G၊ ၼဵၵ်းလွၵ်းထီႉႁႃႈပဵၼ် A ၼႆၼေႃႈ။ လွၵ်းထီႉႁႃႈပဵၼ် A၊ လွၵ်းထီႉၸဵတ်းပဵၼ် B၊ လွၵ်းထီႉပႅတ်ႇပဵၼ် C ၼႆၶႃႈၼေႃႈ။ လွၵ်းထီႉပႅတ်ႇပဵၼ် C၊ လွၵ်းထီႉၵဝ်ႈ လွၵ်းထီႉပႅတ်ႇပဵၼ် C၊ လွၵ်းထီႉ 10 ပဵၼ် D ၼႆၶႃႈၼေႃႈ။ လွၵ်းထီႉ 10 ပဵၼ် D၊ လွၵ်းထီႉ 12 ပဵၼ် E ၼႆၶႃႈၼေႃႈ။ လွၵ်းထီႉ 12 ပဵၼ် E ၼႆၶႃႈၼေႃႈ။ ဢွၵ်ႇသဵင် E ၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းဢၼ်ၶဝ်ႁွင်ႉၸွမ်းပိူင် ဢၼ်ၶဝ်ၽိုၵ်းတႄႉတႄႉ ၶဝ်တေဝႃႈ တူဝ်ႇ ရေႇ မီႇ ၾႃႇ သွၼ်ႇ လႃႇ တီႇ တူဝ်ႇ ၼႆၶႃႈၼေႃႈ။ ၶဝ်တေႁွင်ႉဝႃႈၼႆၶႃႈ တူဝ်ႇ ရေႇ မီႇ ၾႃႇ သွၼ်ႇ လႃႇ တီႇ တူဝ်ႇ ၼႆၶႃႈၼေႃႈ။ သဵင်ဢၼ်ၶဝ်ၽိုၵ်း G major scale ၼႆၶႃႈၼေႃႈ။ ဢေႃႈၶႃႈ G major scale သမ်ႉႁဵတ်းႁိုဝ်ၽိုၵ်းလႃႇၼႆ ၶႃႈတေမႃးသွၼ်ပၼ်ၶႃႈၼေႃႈ။ ပေႃးဝႃႈ သင်ဝႃႈ ၽႂ်ၶႂ်ႈႁူႉ ပေႃးၼႆၵေႃႈ ပၼ်တၢင်းႁၼ်ထိုင်မႃးဝႆႉ တီႈတႂ်ႈဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ တၢင်းႁၼ်ထိုင်မႃးဝႆႉ တီႈတႂ်ႈဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝီႇတီႇဢူဝ်ႇႁူဝ်ၼႆႉတႄႉ မၼ်းတေယၢဝ်းၼႆၶႃႈၼေႃႈ၊ မၼ်းတေယၢဝ်း ပီႈၼွင်ႉၶဝ်တေၶၢၼ်ႉတူၺ်းၼႆၶႃႈၼေႃႈ။ တေႃႈၼင်ႇၵၼ်ၼႆၵေႃႈ ၶႃႈတင်းၵူဝ်ဝႃႈ ပီႈၼွင်ႉၶဝ်တေၶၢၼ်ႉတူၺ်းၼႆၶႃႈၼေႃႈ။ ၽႆးၼႆႉၵေႃႈ မၼ်းၵေႃႈထွင်ႇၸႂ် ဢၼ်ၼၼ်ႉ ႁဝ်းတဵၵ်းပီႈၼွင်ႉၶဝ်ၵေႃႈ သမ်ႉႁၼ်ၼႆၶႃႈၼေႃႈ။ ပေႃးဢမ်ႇတႆႈၵေႃႈ မၼ်းသမ်ႉလႅင်း မၼ်းသမ်ႉၸႅင်ႈလီၼႆၶႃႈၼေႃႈ။ ပေႃးဢမ်ႇတႆႈၾႆးၶႃႈၼေႃႈ၊ ဢမ်ႇတႆႈၾႆးၵေႃႈ သမ်ႉၸႅင်ႈလီၼႆၶႃႈ။ ဢေႃႈ ပေႃး ၵၼ်ၼႆႉ ၼႆႉ ပေႃးတႆႈၾႆးၼႆႉၵေႃႈ ႁဝ်းဢဝ်ဢၼ်တႆႈၾႆးၼႆႉၶႃႈၼေႃႈ တေၵူတ်းသပ်းၶႃႈ ဢေႃႈၶႃႈ တူၺ်းၸွမ်းၵၼ်ၶႃႈ တႆႈၾႆးၵေႃႈ ၸႂ်ႉလႆႈၼႆၶႃႈၼႃႇ ၼႆႉၵေႃႈ တေဢမ်ႇပေႃးၸႅင်ႈလီၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သဵၼ်ႈ A A ၵေႃႈ ႁဝ်းၼပ်ႉ ႁဝ်းၶႂ်ႈမေႃၼပ်ႉသဵၼ်ႈ A ၼႆၵေႃႈ ႁဝ်းၵေႃႈမႃးတူၺ်းၵၼ်ၼႆၶႃႈၼေႃႈ။ ႁဝ်းၵေႃႈမႃးတူၺ်းၵၼ်ၼႆဝႃႈ A မၼ်းတေလႆႈၼပ်ႉႁဵတ်းႁိုဝ်ၼႆၼေႃႈ။ မိူၼ်ၼင်ႇဝႃႈ A ယဝ်ႉၵေႃႈ ဢူၺ်းၵေႃႉၶဝ်မေႃႁိုဝ်ၼႆၼေႃႈ A B C D E F G ၼႆႉ ပေႃး A ယဝ်ႉၵေႃႈ တေပဵၼ် B ၶႃႈၼႃႇ။ မၼ်းၵေႃႈ ဢၼ်ၼႆႉ ပီႈၼွင်ႉ ဢူၺ်း ပီႈၼွင်ႉႁဝ်း ဢူၺ်းၵေႃႉၶဝ်ၵေႃႈ တိုၼ်းႁူႉလိၵ်ႈဢင်းၵိတ်ႉမႃးဢေႃႈၼေႃႈ။ A B C မၼ်းၵေႃႈမီး မၼ်းၵေႃႈႁူႉၶွင်ၽႂ်မၼ်းၶႃႈၼႃႇ။ A B C ၵေႃႈလႆႈ မၼ်းၵေႃႈႁူႉၶွင်ၽႂ်မၼ်းၼႆၶႃႈၼေႃႈ။ ပေႃး A B C D E F G ၼႆႉ မၼ်းတေတဵၵ်းတီႈ G ၼႆၶႃႈၼေႃႈ။ မၼ်းတေတဵၵ်းတီႈတူဝ် G ၵူၺ်းၼႆ မၼ်းပူၼ်ႉၼၼ်ႉၼႆၶႃႈၼေႃႈ။ မၼ်းပူၼ်ႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ သဵၼ်ႈတႂ်ႈသုတ်း သဵၼ်ႈၼိုင်ႈၼႆႉတႄႉ ပေႃးပီႈၼွင်ႉၶဝ်ၼပ်ႉလႆႈသဵၼ်ႈတၢင်းၼိူဝ်ၵေႃႈ ၼပ်ႉလႆႈယဝ်ႉၼႆၶႃႈၼေႃႈ။ ၼပ်ႉလႆႈယဝ်ႉၼႆၶႃႈၼေႃႈ။ ပေႃးဝႃႈၼပ်ႉလႆႈသဵၼ်ႈတၢင်းၼိူဝ်သုတ်းၵေႃႈ ၵမ်းၼႆႉ ၶႃႈတေမႃးမွတ်ႇပႅတ်ႈ တူဝ်လိၵ်ႈတၢင်းၼိူဝ်ၶႃႈၼေႃႈ။ တူဝ်လိၵ်ႈတၢင်းၼိူဝ်ၼႆႉ ဢၼ်ပဵၼ် 1 2 3 ၼၼ်ႉၶႃႈ တေမွတ်ႇယဝ်ႉ။ ပီႈၼွင်ႉၶဝ် မိူဝ်ႈၵႆႈ တေတွင်းၵၼ်ၼေႃႈၶႃႈၼေႃႈ။ ဢၼ်ၶဝ်မႃးတူၺ်းၵေႃႈ ဝႃႈတေႁူႉၵၼ်ၼေႃႈၶႃႈၼေႃႈ ဝႃႈၼပ်ႉတၢင်းၼႆႉ တၢင်းၼႆႉပဵၼ်လွၵ်းထီႉ 1 လွၵ်းထီႉ 2 လွၵ်းထီႉ 3 တေႃႇထိုင်လွၵ်းထီႉ 12 ၼႆၶႃႈၼေႃႈ။ ပေႃးပူၼ်ႉလွၵ်းထီႉ 12 ၵေႃႈ ၶိုၼ်းၼပ်ႉမိူၼ်ၵႆႈၼႆႉမႃး တေႃႇပေႃးၵႂႃႇပူၼ်ႉၶေႃးၵီႇတႃႇ ၶေႃးၵီႇတႃႇႁဝ်းမီးၼၼ်ႉၵူၺ်းၼႆၶႃႈၼေႃႈ။ မၼ်းတေတိုၵ်ႉတီႈလွၵ်းထီႉ 12 ၵူၺ်းၼႆၶႃႈၼေႃႈ။ ပေႃးပူၼ်ႉၵႂႃႇၵေႃႈ ၶိုၼ်းၼပ်ႉသမ်ႉၶိုၼ်းမိူၼ်ၵဝ်ႇၵူၺ်းၼႆၶႃႈၼေႃႈ။ လွၵ်းထီႉ 12 လႄႈ လွၵ်းထီႉ 1 ၼႆႉ မိူၼ်ၵၼ်ၼႆၶႃႈၼေႃႈ။ လွၵ်းထီႉ 12 လႄႈ ဢၼ်သၢႆၵီႇတႃႇ သၢႆၵီႇတႃႇပဝ်ႇပဝ်ႇ သၢႆၵီႇတႃႇယူဝ်းယူဝ်း ဢၼ်ႁဝ်းဢမ်ႇၼဵၵ်းၼၼ်ႉၼႆၶႃႈၼေႃႈ။ ဢၼ်ႁဝ်းဢမ်ႇၼဵၵ်းၼၼ်ႉ ႁဵတ်းလႄႈႁဝ်းတွႆႇလၢႆလၢႆၼၼ်ႉ ပေႃးဝႃႈႁဝ်းမႃးၼဵၵ်းလွၵ်းထီႉ 12 မၼ်းၵေႃႈတေပဵၼ်သဵင်ဢၼ်ၼၼ်ႉ ၵူၺ်းၵႃႈမၼ်းတေပဵၼ်ထႅင်ႈသဵင်လဵၵ်ႉ လိူဝ်သေဢၼ်ၼႆႉ ၵူၺ်းၵႃႈမၼ်းပဵၼ်တူဝ်လဵဝ်ၵၼ်ၵူၺ်းၼႆၶႃႈၼေႃႈ။ မၼ်းၵေႃႈတေပဵၼ်ၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ဢဝ်တေၽႅတ်ႈၵၼ်ၶႃႈၼေႃႈ။ တေမွတ်ႇပႅတ်ႈလႆႈၵွၼ်ႇၼႆၶႃႈ။ ၵမ်းၼႆႉ ၶႃႈတေမႃးတႅမ်ႈၼႄ တီႈၼႂ်းမွတ်ႇၼႆႉပႅတ်ႈ ၸႂ်လႆႈမၼ်းၼႆႉ ႁဝ်းလႆႈၵမ်ၸိုမ်းႁႂ်ႈပဵၼ်သဵင်သီလမ်ဝႆႉဝႃႈၼေႃႈ။ ၵမ်းၼႆႉ E F ၶႃႈတေမႃးၶဵၼ်တူဝ် F ၵၼ်ၼႆႉ ဢၼ်ၼႆႉ ဢၼ်ၶႃႈတေၶဵၼ်ၼႆႉ တွၼ်ႈတႃႇသၢႆ 6 လႄႈ သၢႆ 1 ၵူၺ်းၼႆၶႃႈၼေႃႈ။ မၼ်းတေမိူၼ်ၵၼ်ၶႃႈ သၢႆ 6 လႄႈ သၢႆ 1 တင်းမူတ်း ဢူၺ်းၵေႃႉၶဝ်တေလႆႈတွင်းဝႆႉ ႁႃႈသၢႆၵူၺ်း။ တႃႇသွင်သၢႆၼႆႉ တွင်းဢၼ်လႂ်ဢၼ်ၼိုင်ႈၵူၺ်းၵေႃႈလႆႈဢႃႉ မၼ်းမိူၼ်ၵၼ်ၼႆၶႃႈၼေႃႈ။ မၼ်းမိူၼ်ၵၼ် ၵူၺ်းၵႃႈမၼ်းပဵၼ် ဢၼ်ၼႆႉပဵၼ်ၼူတ်ႉတူဝ် E သဵင်သုင်ၼႆၶႃႈၼေႃႈ။ တၢင်းတႂ်ႈၼႆႉ ၶဝ်တေႁွင်ႉသဵင်သုင်ၶႃႈၼေႃႈ။ ပေႃးပီႈၼွင်ႉၶဝ်ဝႃႈ E တၢင်းတႂ်ႈၼႆႉ ပဵၼ်သဵင်တႅမ်ႇ ဢိူဝ်ႈ ၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉ ၶဝ်ႁွင်ႉသဵင်သုင် သဵင်ၶီႈဢၼ်သုင်သုင်မၼ်းၼႆၶႃႈဝႃႈၼႆ။ ၼႂ်းပၵ်းပိူင်မၼ်း ပိူၼ်ႈႁွင်ႉၵၼ်ၶႃႈၼေႃႈ E သဵင်သုင်ၼႆၶႃႈ။ မၼ်းပဵၼ်တူဝ် E သဵင်သုင်ၼႆၶႃႈ။ E F F E F G G A B C D ၼႆၶႃႈ D E D E ၼႆၶႃႈၼေႃႈ။ ၶႃႈ မၼ်းတေႁၢင်ႇၵၼ်ၼႆၼႆၶႃႈၼေႃႈ။ ပီႈၼွင်ႉၶဝ်တူၺ်းၶႃႈၼေႃႈ တူၺ်းၼပ်ႉ ပေႃး E ႁဝ်းဢမ်ႇၼဵၵ်း မၼ်းတေဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ ဢွၵ်ႇသဵင်ၸိူင်ႉၼႆၵမ်းလဵဝ်ၶႃႈၼေႃႈ။ ၼင်ႇဝႃႈ ဢူၺ်းၵေႃႉၶဝ် မိုဝ်းၼဵၵ်းၽၢႆႇၼႆႉၼႆႉ ၵူၺ်းၵႃႈ ဢမ်ႇလႆႈၼဵၵ်းဢႃႈ မၼ်းမီးလွၵ်းလၢႆၼဵၵ်း မၼ်းပဵၼ်သဵၼ်ႈလၢႆလၢႆမၼ်းၵူၺ်းၼႆၶႃႈၼေႃႈ။ မၼ်းတေပဵၼ်သဵၼ်ႈလၢႆလၢႆမၼ်းၵူၺ်းၼႆၶႃႈ။ ဢေႃႈၶႃႈ ၼႆႉ ပေႃးမႃးၼဵၵ်းတူဝ်ၼႆႉၵေႃႈ မၼ်းႁၢင်ႇၵၼ် E F ၼႆၶႃႈၼေႃႈ။ ပီႈၼွင်ႉၶဝ်တူၺ်းၵၼ်ၼႃႇ ၶိုၼ်းမႃးတူၺ်းၵၼ်ၼႃႇၶႃႈ။ E F မၼ်းႁၢင်ႇၵၼ်ၶိုင်ႈသဵင်ၵူၺ်း ၵွပ်ႈပိူဝ်ႈဝႃႈ မၼ်းႁၢင်ႇၵၼ်ၶိုင်ႈသဵင်ၵူၺ်းလႄႈ ဢမ်ႇလႆႈၶၢႆႉမႃးၼဵၵ်းလွၵ်းၼႆႉၼႆၶႃႈၼေႃႈ။ ဢမ်ႇလႆႈၶၢႆႉမႃးၼဵၵ်းလွၵ်းၼႆႉ မၼ်းတေလႆႈၶၢႆႉမႃးလွၵ်းလဵဝ်ၵူၺ်းၶႃႈၼေႃႈ။ ပေႃးဝႃႈၶႂ်ႈၼပ်ႉ ၵႂႃႇၸွမ်းၶႃႈၼေႃႈ။ E F G A B C D E ၼႆႉ ဢၼ်ၼႆႉ ႁႅင်းႁႅင်း မၼ်းႁၢင်ႇၵၼ် ဢၼ်လဵဝ်ၵူၺ်းလႃႇ ပေႃးၼႆ မၼ်းပဵၼ်ၵႃႈၼႆႉၶႃႈၼေႃႈ။ မၼ်းပဵၼ် B C ၼႆႉၶႃႈၼေႃႈ။ B C ၼႆႉ မၼ်းတေလႆႈႁၢင်ႇၵၼ် တုမ်ႇၼိူဝ်ၶဝ်ႈၵီႇတႃႇၼၼ်ႉ ႁၢင်ႇၵၼ်ဢၼ်လဵဝ်ၵူၺ်းၼၼ်ႉၼႃႇ။ မၼ်းမီးဢၼ်ၶႅၼ်ႇဢၼ်လဵဝ်ၵူၺ်း မၼ်းဢမ်ႇလႆႈၶႅၼ်ႇသွင်တုမ်ႇ ၸိူင်ႉပိူၼ်ႈၼႆၶႃႈၼေႃႈ။ ၵမ်းၼႆႉ ဢဝ်မႃးတူၺ်းၼေႃႈ။ ဢၼ်ပေႃးၼၼ် လွၵ်းဢၼ်ပဝ်ႇပဝ်ႇၼၼ်ႉလူး ဢၼ်လႆႈၼဵၵ်းလူး သမ်ႉတေပဵၼ်သဵင်ဢီႈသင်လႃႇ ပေႃးတေဝႃႈၼႆၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်တေႁွင်ႉလႆႈသွင်မဵဝ်းၶႃႈၼေႃႈ။ ဢမ်ႇၼၼ် G flat ၼႆၶႃႈၼေႃႈ။ လွၵ်းၼႆႉၼေႃႈ လွၵ်းဢၼ်မီးသင်ၼႆႉ G flat ၼႆၶႃႈၼေႃႈ။ ၼႆၶႃႈၼေႃႈ G flat ဢမ်ႇၼၼ် F sharp ၼႆၶႃႈၼေႃႈ။ ဢမ်ႇၼၼ် F sharp ၼႆၶႃႈၼေႃႈ။ G flat F sharp ၼၼ်ႉ F sharp ၼႆၶႃႈၼေႃႈ။ ဝႃႈ ဢူၺ်းၵေႃႉၶဝ်မႃးၼဵၵ်းလွၵ်းၼႆႉ တေႁွင်ႉဝႃႈ F sharp ၼႆၶႃႈၼေႃႈ။ ဢမ်ႇၼၼ် G flat ၼႆၶႃႈၼေႃႈ။ ၶႃႈ ဢၼ်တၢင်းၼႆႉၵေႃႈ မိူၼ်ၵၼ်ၶႃႈ။ G ၼၼ်ႉ G sharp ဢမ်ႇၼၼ် A flat ၼႆၶႃႈၼေႃႈ။ မိူၼ်ၵၼ်ၶႃႈ။ ဢၼ်ၼႆႉ မၼ်းၼႆႉပဵၼ်လွၵ်းၸိူင်ႉၼႆၼႆႉ လွၵ်းၸိူင်ႉၼႆၼႆႉ တေပဵၼ်လွၵ်းဢၼ်သဵင်မၼ်းတဵမ်တူဝ်ၶႃႈ။ ဢၼ်ႁွင်ႉတၢႆတူဝ်ၶႃႈ။ လွၵ်းၸိူင်ႉၼႆမၼ်း လွၵ်းၸိူင်ႉၼႆမၼ်း တေပဵၼ်သဵင်ဢၼ်ႁွင်ႉတၢႆတူဝ်ၼႆၶႃႈၼေႃႈ။ သဵင်ဢၼ်ႁွင်ႉတၢႆတူဝ်။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ A sharp ဢမ်ႇၼၼ် B flat ၼႆၶႃႈၼေႃႈ။ ဢမ်ႇၼၼ် A sharp ဢမ်ႇၼၼ် B flat ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ မိူၼ်ၼင်ႇဝႃႈ ဢၼ်ႁၢင်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် C sharp ဢမ်ႇၼၼ် D flat ၼႆၶႃႈၼေႃႈ။ ၼၼ် C sharp ၼၼ် D flat ၼႆၵေႃႈ ဢမ်ႇၼၼ် D sharp ဢမ်ႇၼၼ် E flat ၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၶႃႈ။ သၢႆႁႃႈ သၢႆသဵၼ်ႈထီႉႁႃႈၵေႃႈ မိူၼ်ၵၼ်ၶႃႈ။ သဵၼ်ႈထီႉႁႃႈ ၼၼ်ႉပဵၼ်သဵၼ်ႈႁူၵ်းၼႆႉ ႁဝ်းၵေႃႈတေမႃးၶဵၼ် တေမႃးတႅမ်ႈၼႄၶႃႈၼေႃႈ။ ဢၼ်ၼႆႉ 6 6 5 4 3 2 1 ၶႃႈ သဵၼ်ႈၶႃႈ 6 5 4 3 2 1 ၼႆႉၶႃႈၼေႃႈ။ ၶႃႈ ဢၼ်ၼႆႉ သဵၼ်ႈထီႉႁႃႈၵေႃႈ မိူၼ်ၵၼ်။ ဢူၺ်းၵေႃႉၶဝ် ၼပ်ႉႁဵတ်းသင် ဢူၺ်းၵေႃႉၶဝ် ၼပ်ႉၵၼ်ပႆၼိူဝ်ၼႆႉၵႃႈလႃႈ။ A A လႄႈ B မၼ်းတေလႆႈၼဵၵ်းလွၵ်းလႂ် ပိူင်ဢၼ်ၼၼ်ႉ မၼ်းႁႂ်ႈႁၢင်ႇၵၼ်ၵႃႈၼႃႇ။ ၵေႃႈ A လႄႈ B ၼႆႉၶႃႈၼႃႇ။ A လႄႈ B မၼ်းႁႂ်ႈႁၢင်ႇၵၼ် 1 သဵင်တဵမ်။ ပေႃးၼၼ် 1 သဵင်တဵမ်ၵေႃႈ ဢူၺ်းၵေႃႉၶဝ် မၼ်းၼိုင်ႈဝႃႈ A ပေႃးမၼ်းၼဵၵ်းလူၼႆႉ မၼ်းတေ B မၼ်းတေ B တဵမ်တဵမ်ၼႃႇ တေပဵၼ် A sharp ဢမ်ႇၼၼ် B flat ၼႆၶႃႈၼေႃႈ။ ဢူၺ်းၵေႃႉၶဝ် ပေႃးဝႃႈ A ပေႃးဝႃႈၶႂ်ႈပဵၼ်တူဝ် B တဵမ်တဵမ်ၵေႃႈ B ၼႆၶႃႈၼေႃႈ။ A B C ၼႆၶႃႈၼေႃႈ။ B လႄႈ C ၼႆႉ မၼ်းႁၢင်ႇၵၼ် ၶိုင်ႈသဵင်ၼႆၶႃႈၼေႃႈ။ A B C D E F G A ၼႆၶႃႈၼေႃႈ။ ၶိုၼ်ႈမႃး ႁွတ်ႈတီႈလွၵ်းၼႆႉ ၶိုၼ်ႈပဵၼ် A ၶိုၼ်းၼႆၶႃႈၼေႃႈ။ လွၵ်းထီႉ 12 ၶႃႈၼေႃႈ။ ၼႆႉပဵၼ်လွၵ်းထီႉ 12 ၶႃႈၼေႃႈ။ ၼပ်ႉမႃး ၼပ်ႉမႃး တေႃႇပေႃးႁွတ်ႈတီႈလွၵ်းထီႉ 12 ၶႃႈၼေႃႈ။ လွၵ်းထီႉ 12 ၼၼ်ႉ မၼ်းတေမီးၼႂ်းၶေႃးၵီႇတႃႇ မၼ်းတေမီးၶိူင်ႈမၢႆ ပုပ်ႉ ႁဵတ်းၼႆ ႁဵတ်းၼႆ သွင်တုမ်ႇ ႁဵတ်းၼႆၶႃႈၼေႃႈ။ မၼ်းတေမီးႁဵတ်းၼႆၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းတေမီးတုမ်ႇ မီးတုမ်ႇ ၼႆႉၵေႃႈ တုမ်ႇၶိူင်ႈမၢႆမၼ်း မၼ်းတေမီးယူႇၼႆၶႃႈၼေႃႈ ၼႂ်းၶေႃးၵီႇတႃႇၼေႃႈ။ ၵမ်းၼႆႉ ဢၼ်ၼႆႉ မိူဝ်ႈလဵဝ် ဢူၺ်းၵေႃႉၶဝ် တွင်းဝႆႉလီလီၶႃႈၼေႃႈ။ ဢဝ်မၢင်ၸေႈ မႃးတႅမ်ႈဝႆႉတူၺ်းၶႃႈလႄႈ မႃးတႅမ်ႈဝႆႉတူၺ်း မိူၼ်ၼင်ႇဝႃႈ B လႄႈ C ၼႆႉ တွင်းမၼ်းတိုၼ်းတေႁၢင်ႇၵၼ် ၶိုင်ႈသဵင်တႄႉၶႃႈၼႆ ၶႃႈတေၸၢမ်းဢဝ် ၶႃႈတေၸၢမ်းဢဝ်တၢင်ႇတူဝ်မႃးသႂ်ႇလႆႈ မိူၼ်ၼင်ႇဝႃႈ ၶႃႈတေဢဝ်တူဝ်ၼႆႉပဵၼ်တူဝ် A ၼေႃႈ။ A ႁႂ်ႈၵေႃႈတႅမ်ႈလူင်းၵႂႃႇ ၸွမ်းပိူင်တၢႆမၼ်းၼႆၼႆၶႃႈၼေႃႈ။ ၶႃႈတေဢဝ်တူဝ်မၢႆ 1 2 3 ၼႆႉ ပဵၼ်ပိူင်တၢႆမၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈလႆႈတႅမ်ႈႁဵတ်းဝႆႉ မီး 1 သဵင်တဵမ် ၼၼ်ႉ ၶိုင်ႈသဵင်ႁဵတ်းၼႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵမ်းၼႆႉ လူပ်းမၢတ်ႇပႅတ်ႈဢႃႈ။ ၵမ်းၼႆႉ ၶႃႈတေမႃးဢဝ်တူဝ် A သႂ်ႇတူၺ်းၼႆၶႃႈၼေႃႈ။ ၸွင်ႇမၼ်းတေမႅၼ်ႈၸွမ်းၼင်ႇပိူင်တၢႆမၼ်းၼႆၶႃႈၼေႃႈ။ မၼ်းတေလႆႈ ၵမ်းၼႆႉ မၼ်းတေလႆႈမီးတူဝ်ဢၼ်ပဵၼ် တိတ်းသျၢပ်ႉ တိတ်းၾႅတ်ႉမၼ်းၶႃႈၼေႃႈ။ မိူဝ်ႈၵႆႈၼႆႉ ဢၼ်ၶႃႈတႅမ်ႈၼႆႉ C major scale ၼႆႉ ပဵၼ်ၶီး C major scale ၼႆႉ မီးၼူတ်ႉဢၼ်တိတ်းသျၢပ်ႉ တိတ်းၾႅတ်ႉမၼ်းသေတူဝ်ၼႆၶႃႈၼေႃႈ။ မိူဝ်ႈၵႆႈၶႃႈၼေႃႈ မီးဢၼ်တိတ်းသျၢပ်ႉ တိတ်းၾႅတ်ႉ ၸိူင်ႉၼႆတူဝ်ၼႆၶႃႈၼေႃႈ။ ၵမ်းၼႆႉ မၼ်းတေၵႃႈလႆႈမီးၼႆၶႃႈၼေႃႈ။ တေၵႃႈလႆႈမီးၼူတ်ႉဢၼ်တိတ်းသျၢပ်ႉ တိတ်းၾႅတ်ႉမၼ်းၼႆၶႃႈၼေႃႈ။ ၵႃႈၵႃႈၼူတ်ႉတူဝ်လႂ်ၼႆ မီးၼႆၶႃႈ ၼူတ်ႉတူဝ်လႂ် ပဵၼ်တူဝ်လႂ် တေလႆႈတိတ်းသျၢပ်ႉ တိတ်းၾႅတ်ႉ ပီႈၼွင်ႉၶဝ် ပေႃးမႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းတႅမ်ႈၸိူင်ႉၼႆၵေႃႈ မိူၼ်ၼင်ႇဝႃႈ ၶႃႈတေဢဝ်ၶီး G မႃးသႂ်ႇ ႁဝ်းၵေႃႈ G A B C D E F G ႁဝ်းၵေႃႈတႅမ်ႈၵႂႃႇၸွမ်း မိူၼ်ၸိူင်ႉၼင်ႇ ဢၼ်ႁဝ်းၼပ်ႉ ဢၼ်ႁဝ်းသွၼ်လိၵ်ႈဢင်းၵိတ်ႉၼႆႉၶႃႈၼေႃႈ။ ၶႃႈတေၸၢမ်းဢဝ်တူၺ်း ၶႃႈတေၸၢမ်းဢဝ်တူၺ်း မိူၼ်ၼင်ႇဝႃႈ ဢဝ်ၶီး G မႃးသႂ်ႇၵေႃႈလႆႈၼေႃႈ။ ၸၢမ်းၶီး G မႃးသႂ်ႇ G ယဝ်ႉၵေႃႈ A ၶႃႈၼေႃႈ။ A ယဝ်ႉၵေႃႈ B ယဝ်ႉၵေႃႈ B ယဝ်ႉၵေႃႈ C G G A B C D E F ၼႆၶႃႈၼေႃႈ။ F ၼႆၵေႃႈ ၶိုၼ်း G ၼႆၶႃႈၼေႃႈ။ ပဵၼ် G ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၼႆႉ တေၶိုၼ်ႈမႃးပဵၼ် G ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပီႈၼွင်ႉၶဝ်တေႁၼ်ဝႃႈ မိူၼ်ၼင်ႇဝႃႈ G လႄႈ A မၼ်းႁၢင်ႇၵၼ် 1 သဵင်တဵမ် မၼ်းမႅၼ်ႈၼေႃႈ မႅၼ်ႈတၢမ်းပၵ်းပိူင်မၼ်းၼေႃႈၶႃႈ လႆႈယၢပ်ႇၶႃႈၼေႃႈ။ ႁဝ်းတႅမ်ႈဝႆႉၼႆႉ လႆႈယၢပ်ႇၶႃႈ။ G လႄႈ A မၼ်းႁၢင်ႇၵၼ် 1 သဵင်တဵမ်ၵေႃႈ မၢၼ်ႇၼေႃႈ မႅၼ်ႈတၢမ်းပၵ်းပိူင်ၼေႃႈ။ A လႄႈ B ၵေႃႈ ႁၢင်ႇၵၼ် 1 သဵင်တဵမ် မႅၼ်ႈၼႆႉၼႆၶႃႈၼေႃႈ။ ၵမ်းၼႆႉမႃး B လႄႈ C B လႄႈ C ၼႆႉ မၼ်းတေၶိုၼ်းပဵၼ်ၼႂ်းႁၢင်ႇ B လႄႈ C ၵေႃႈ မၼ်းတေႁၢင်ႇၵၼ် မိူၼ်ၼင်ႇဝႃႈ ၶိုင်ႈသဵင်ၵေႃႈ မၼ်းတေႁၢင်ႇၵၼ် 1 သဵင်တဵမ်ၼႆၶႃႈၼေႃႈ။ မၼ်းတေႁၢင်ႇၵၼ် ၶိုင်ႈသဵင်ၵေႃႈၼႆၶႃႈ။ မၼ်းၵေႃႈမႅၼ်ႈၸွမ်းပၵ်းပိူင်မၼ်းယဝ်ႉၼႆၶႃႈၼေႃႈ။ မၼ်းတေမႅၼ်ႈၸွမ်းပၵ်းပိူင် ဢၼ်ၼႆႉယဝ်ႉၼႆၶႃႈၼေႃႈ။ ၼႆၵေႃႈ ၵမ်းၼႆႉမႃး C လႄႈ D ၵေႃႈ ပိူင်တႅၵ်ႈမၼ်း ပိူင်တၢႆမၼ်းၼၼ်ႉၵေႃႈ မိူဝ်ႈၵႆႈၵေႃႈ မၼ်းၵေႃႈ ႁၢင်ႇၵၼ် 1 သဵင်တဵမ် မၼ်းၵေႃႈမႅၼ်ႈယဝ်ႉၼႆၶႃႈၼေႃႈ။ မႅၼ်ႈၸွမ်းပၵ်းပိူင်မၼ်းယဝ်ႉၼႆၶႃႈ။ D လႄႈ E ၵေႃႈ ႁၢင်ႇၵၼ် 1 သဵင်တဵမ် မႅၼ်ႈယဝ်ႉၼႆၶႃႈၼေႃႈ။ ၵမ်းၼႆႉမႃး E လႄႈ F ၶႃႈ။ ၵမ်းၼႆႉ E လႄႈ F E လႄႈ F ၼႆႉ ပိူင်တၢႆမၼ်းသမ်ႉဝႃႈ ႁႂ်ႈမၼ်းႁၢင်ႇၵၼ် 1 သဵင်တဵမ်။ ၵွႆး E လႄႈ F တၢင်းၼႆႉသမ်ႉ မၼ်းသမ်ႉႁၢင်ႇၵၼ် ၶိုင်ႈသဵင်ၵွႆး သမ်ႉတေႁဵတ်းႁိုဝ်လႃႇၼႆၶႃႈၼေႃႈ။ ပီႈၼွင်ႉႁဝ်းတေလႆႈႁဵတ်းႁိုဝ်လႃႇ ၸိူင်ႉၼၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းတေလႆႈႁဵတ်း F sharp ၼႆၶႃႈၼေႃႈ။ ပေႃးႁဝ်းႁဵတ်း F sharp ၼႆ ဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ တေလႆႈႁဵတ်း F sharp လႃႇ။ ၼႂ်းၶီး G ၼႆႉ F လႄႈ G ၼႆႉ မၼ်းတဵၵ်းတဵင်ႁႂ်ႈ F လႄႈ G ၼႆႉ မၼ်းႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈၼေႃႈ။ ၼႂ်းပိူင်တၢႆမၼ်းၶႃႈၼေႃႈ ၼႂ်း F လႄႈ G ၼႆႉ မၼ်းႁၢင်ႇၵၼ်ၶိုင်ႈသဵင် မၼ်းတဵၵ်းတဵင်ႁႂ်ႈမၼ်းႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းတေဢဝ်ၼႂ်းၶီး C မေႇၸိူဝ်ႇတႄႉ မၼ်းသမ်ႉႁၢင်ႇၵၼ်ၼိုင်ႈသဵင်တဵမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးသုတ်ႉဢဝ် F ၼႆႉၶိုၼ်ႈမႃးၶႃႈၼေႃႈ။ ႁဝ်းလႆႈသုတ်ႉဢဝ်သဵင် F ၼႆႉ ႁဝ်းလႆႈသုတ်ႉဢဝ်သဵင် F ၼႆႉ ၶိုၼ်ႈမႃးၸူးတူဝ် G ၶႃႈၼေႃႈ။ ၶိုၼ်ႈမႃးၸူးတူဝ် G ႁႂ်ႈမၼ်းႁၢင်ႇၵၼ်ၶိုင်ႈသဵင် ၸွမ်းၼင်ႇပိူင်တၢႆမၼ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးႁဵတ်း F sharp ႁဵတ်းၼႆၼႆၶႃႈၼေႃႈ။ ဢေႃႈၶႃႈ F sharp ၼႆၶႃႈၼေႃႈ။ ၸွမ်းၼၼ်ႉ ဢၼ်ၼႆႉ ႁဝ်းဢမ်ႇလႆႈယႃႉၶႃႈၼႃႇ၊ တူဝ် E ၼႆႉ ႁဝ်းဢမ်ႇလႆႈယႃႉၶႃႈ။ ႁဝ်းသုတ်ႉဢဝ် F ၼႆႉ ၶိုၼ်ႈမႃးယူႇလွၵ်းၼႆႉ၊ ႁဝ်းသုတ်ႉဢဝ် F ၼႆႉ ၶိုၼ်ႈမႃးၼဵၵ်းလွၵ်းၼႆႉ မၼ်းၵေႃႈႁၢင်ႇၵၼ် ၼိုင်ႈသဵင်တဵမ် ၸွမ်းပိူင်တၢႆမၼ်းၶႃႈ။ တႅမ်ႈဝႆႉတၢင်းၼိူဝ်ၼႆႉယဝ်ႉၼႆၶႃႈၼေႃႈ။ ၶႃႈ မၼ်းတေပဵၼ်ၸိူင်ႉၼႆၶႃႈ။ ပၵ်းပိူင်ၵီႇတႃႇ ဢၼ်ၼႆႉ လွင်ႈယႂ်ႇပိူၼ်ႈၶႃႈၼႆႉၼႃႇ၊ ဢၼ်ၼႆႉ လွင်ႈယႂ်ႇပိူၼ်ႈၶႃႈ။ ဢူၺ်းၵေႃႉၶဝ် ၸၢမ်းႁဵတ်းတူၺ်းၶႃႈ၊ ၸၢမ်းႁဵတ်း ၸၢမ်းတႅမ်ႈတူၺ်း။ ဢဝ် 3 4 7 8 ဢဝ် 3 4 လႄႈ 7 8 ၼႆႉ ႁဵတ်းပဵၼ်ပိူင်တၢႆမၼ်းၶႃႈ။ 3 4 လႄႈ 7 8 ႁဵတ်းပဵၼ်ပိူင်တၢႆမၼ်းၶႃႈၼေႃႈ။ မၼ်းတေမီး ဢူၺ်းၵေႃႉၶဝ် တေလႆႈႁဵတ်းၼင်ႇၶႃႈတႅမ်ႈၼႆႉၼႃႇၶႃႈ။ မၼ်းၵေႃႈတေလႆႈပဵၼ်ၼႆၶႃႈၼေႃႈ။ ႁဵတ်းပဵၼ်ပိူင်တၢႆၵေႃႈ ၸၢမ်းဢဝ်တူဝ်လႂ်မႃးသႂ်ႇၵေႃႈလႆႈၶႃႈ၊ ဢဝ်ၶီးလႂ်မႃးသႂ်ႇၵေႃႈလႆႈၶႃႈ၊ ဢဝ်ၶီး B ၶီး A ၶီး F ၶီးသင်မႃးသႂ်ႇ ႁဵတ်းပဵၼ်တူဝ်ထီႉၼိုင်ႈၼႆၵႂႃႇၵေႃႈလႆႈၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေဢဝ်ၶီး F မႃးသႂ်ႇတူၺ်းၶႃႈ။ ၶႃႈတေဢဝ်ၶီး F မႃးသႂ်ႇၶႃႈ။ ၵမ်းၼႆႉ ၶႃႈတေဢဝ်ၶီး F မႃးသႂ်ႇတူၺ်းၼႆၶႃႈ။ မိူၼ်ၵၼ်ၼႆ E F ၼႆႉ မၼ်းႁၢင်ႇၵၼ်ၶိုင်ႈသဵင်ဝႆႉ။ ၵူၺ်းၵႃႈ ပိူင်တၢႆမၼ်းၼၼ်ႉ မၼ်းသမ်ႉႁႂ်ႈမၼ်းႁၢင်ႇၵၼ်ၼိုင်ႈသဵင်တဵမ်ၼႆ ၵေႃႈတေလႆႈသုတ်ႉဢဝ် F ၶိုၼ်ႈၵႂႃႇမိူဝ်းပုၼ်ႉၼႆၶႃႈၼေႃႈ။ ၶိုၼ်ႈၵႂႃႇႁႃ G၊ G လႄႈ F ၼႆႉ မၼ်းတေလႆႈႁၢင်ႇၵၼ်ၶိုင်ႈသဵင်ၵူၺ်းၼႆၶႃႈ။ ၵူၺ်းၵႃႈၶဝ် ပီႈၼွင်ႉၶဝ် ၸၢမ်းတႅမ်ႈလႆႈၸိူင်ႉၼင်ႇၶႃႈတႅမ်ႈၼႆႉၼႆၶႃႈ။ ၵမ်းၼႆႉ ၶႃႈတေၸၢမ်းပဵၼ်ၶီးတၢင်ႇတူဝ်တူၺ်းၼႆၶႃႈၼေႃႈ။ ၵမ်းၼႆႉ ဢူၺ်းၵေႃႉၶဝ် တေလႆႈတႅမ်ႈထႅင်ႈ မၼ်းပႆႇယဝ်ႉၶႃႈၼေႃႈ။ မၼ်းတေမီးထႅင်ႈဝႃႈ မိူၼ်ၼင်ႇ D ၼႆႉၵေႃႈ တေပဵၼ် D မေႇၸိူဝ်ႇၶႃႈၼေႃႈ။ D မေႇၸိူဝ်ႇ ၼိုင်ႈ တွင်ႈပဵၼ်မေႇၸိူဝ်ႇ၊ သွင် တွင်ႈပဵၼ်မၢႆၼိူဝ်ႇ တွင်ႈပဵၼ် E မၢႆၼိူဝ်ႇၶႃႈၼေႃႈ။ E မၢႆၼိူဝ်ႇ။ သၢမ်ၵေႃႈ တွင်ႈပဵၼ်မၢႆၼိူဝ်ႇၶႃႈၼေႃႈ။ F သျၢပ်ႉမၢႆၼိူဝ်ႇၶႃႈၼေႃႈ။ F သျၢပ်ႉမၢႆၼိူဝ်ႇ F သျၢပ်ႉမၢႆၼိူဝ်ႇ။ သီႇၵေႃႈ တွင်ႈပဵၼ်မေႇၸိူဝ်ႇၶႃႈၼေႃႈ။ တွင်ႈပဵၼ် C မေႇၸိူဝ်ႇၶႃႈ။ သီႇလႄႈႁႃႈၵေႃႈ ပဵၼ်မေႇၸိူဝ်ႇၶႃႈၼေႃႈ။ ႁႃႈမေႇၸိူဝ်ႇ။ B ၵေႃႈ တွင်ႈပဵၼ် B မၢႆၼိူဝ်ႇၶႃႈၼေႃႈ။ ဢၼ်ၼႆႉ တွင်ႈပဵၼ် B မၢႆၼိူဝ်ႇၶႃႈၼေႃႈ။ B မၢႆၼိူဝ်ႇ။ C ၵေႃႈ တွင်ႈပဵၼ် C သျၢပ်ႉမၢႆၼိူဝ်ႇၶႃႈ။ D ၵေႃႈ လႆႈပဵၼ် C သျၢပ်ႉမၢႆၼိူဝ်ႇၼႆၶႃႈၼေႃႈ။ D ၵေႃႈ မေႇၸိူဝ်ႇၼႆၶႃႈၼေႃႈ။ D ၵေႃႈ မေႇၸိူဝ်ႇၼႆၶႃႈ။ မၼ်းတေမီးမၢႆၼိူဝ်ႇ မေႇၸိူဝ်ႇၼႆၶႃႈၼေႃႈ။ ၼိုင်ႈ တွင်ႈပဵၼ်မေႇၸိူဝ်ႇ D မေႇၸိူဝ်ႇ။ သွင် တေလႆႈပဵၼ် E မၢႆၼိူဝ်ႇ။ သၢမ်ၵေႃႈ တေလႆႈပဵၼ်မၢႆၼိူဝ်ႇ။ သီႇ တေလႆႈပဵၼ်မေႇၸိူဝ်ႇ။ ႁႃႈ တေလႆႈပဵၼ်မေႇၸိူဝ်ႇၼႆၶႃႈၼေႃႈ။ ႁူၵ်း တေလႆႈပဵၼ်မၢႆၼိူဝ်ႇ။ ၸဵတ်းၵေႃႈ တေလႆႈပဵၼ်မၢႆၼိူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပိူင်တၢႆမၼ်းၼႆၶႃႈၼေႃႈ။ ဢူၺ်းၵေႃႉၶဝ် ဢၼ်ၼႆႉပဵၼ်ပိူင်တၢႆမၼ်းၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ဢဝ်တူဝ်ၼႆႉပဵၼ်ၶီးတူဝ်လႂ် တူဝ်ၼႆႉတေပဵၼ်တူဝ်ၶီးၵမ်းလဵဝ်ၶႃႈၼေႃႈ။ ပေႃးဝႃႈ ႁဵတ်းၶီး E ၼႆၵေႃႈ ယူႇၼႂ်းၶီး E ၼႆၵေႃႈ ၼႂ်းၶီး E ၼႆႉ တူဝ်လႂ်ပဵၼ်မၢႆၼိူဝ်ႇ တူဝ်လႂ်ပဵၼ်တူဝ်သျၢပ်ႉ တူဝ်ၾႅတ်ႉၼႆ မၼ်းတေႁူႉလႆႈၵမ်းလဵဝ်ၶႃႈ။ ဢူၺ်းၵေႃႉၶဝ် ၸၢမ်းဢဝ်မႃးတႅမ်ႈႁႂ်ႈၼႆတူၺ်းၵမ်းလဵဝ်ၶႃႈၼေႃႈ။ ဢူၺ်းၵေႃႉ ယႃႇပေလိုမ်း ဢၼ်ၼႆႉၵေႃႈ လွင်ႈယႂ်ႇၼၼ်ႉၼႃႇၶႃႈဝႃႈ တႅမ်ႈဝႆႉႁဵတ်းသင်ၶႃႈ တႅမ်ႈၼႆၵေႃႈလႆႈၶႃႈၼေႃႈ။ တႅမ်ႈဝႆႉ D တေလႆႈပဵၼ် D မေႇၸိူဝ်ႇ၊ E တေလႆႈပဵၼ် E မၢႆၼိူဝ်ႇ၊ F ၵေႃႈ တေလႆႈပဵၼ် F မၢႆၼိူဝ်ႇ ၼႆၶႃႈၼေႃႈ။ မိူၼ်ၼင်ႇဝႃႈ ဢဝ်တူဝ် 1 2 3 တေႃႇထိုင် 8 ၼႆႉ ႁဵတ်းပဵၼ်ပိူင်တၢႆမၼ်း ၼႆၶႃႈၼေႃႈ။ ၼိုင်ႈ တူဝ်ထီႉၼိုင်ႈၼႆႉ တေလႆႈပဵၼ်မၢႆၼိူဝ်ႇ တေလႆႈပဵၼ်မေႇၸိူဝ်ႇ ၼႆၶႃႈၼေႃႈ။ တူဝ်ထီႉသွင် တေလႆႈပဵၼ်မၢႆၼိူဝ်ႇ၊ သၢမ်ၵေႃႈ မၢႆၼိူဝ်ႇ၊ သီႇၵေႃႈ တေလႆႈပဵၼ်မေႇၸိူဝ်ႇ၊ ႁႃႈၵေႃႈ တေလႆႈပဵၼ်မေႇၸိူဝ်ႇ၊ ႁူၵ်း မၢႆၼိူဝ်ႇ၊ ၸဵတ်း မၢႆၼိူဝ်ႇ ၼႆၶႃႈၼေႃႈ။ ပႅတ်ႇၵေႃႈ ၶိုၼ်ႈမႃးၶွပ်ႇ ၶိုၼ်ႈမႃးၶွပ်ႇ ၶိုၼ်ႈတူဝ်ၼႆႉၶိုၼ်းၼႆႉ တင်းမူတ်းမၼ်းတေလႆႈ ႁဝ်းတေလႆႈၶဵၼ်ပႅတ်ႇတူဝ် ၼႆၶႃႈၼေႃႈ။ ဢၼ်ၵေႃႈ ပႅတ်ႇၼႆႉ မၼ်းတေလႆႈၶိုၼ်ႈမႃးပဵၼ်တူဝ်ၼႆႉၶိုၼ်း ၼႆၶႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇ ဝီႇတီႇဢူဝ်ႇႁူဝ်ၼႆႉလႄႈ ဢမ်ႇၸႂ်ႈၸိူင်းပွတ်း ဢမ်ႇၸႂ်ႈၸိူင်းၶႆႈၶူဝ် ၼႆၶႃႈၼေႃႈ။ ပီႈၼွင်ႉၶဝ် ၸိူဝ်းဢၼ်ၵျိူၵ်ႈတူၺ်းၸိူင်းၶႆႈၶူဝ်ၸိူဝ်းၼၼ်ႉၵေႃႈ ၸိူင်းႁုၼ်ႉၶူဝ်ၸိူဝ်းၼၼ်ႉၵေႃႈ ၵမ်းႁဵတ်းၸိူင်းပွတ်းဢႃႈ ၵမ်းမႃးသွၼ်လွင်ႈ မႃးသပ်းလႅင်းၼႄလွင်ႈၵီႇတႃႇပႃႇမေႃႉၼႆ ဢၼ်ၼႆႉ ၵူၼ်းဢၼ်ၶႂ်ႈမေႃၵီႇတႃႇမၼ်းၵေႃႈ တေမီးၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈၵေႃႈတေမႃးသွၼ်ၵီႇတႃႇၽွင်ႈၼႆၶႃႈၼေႃႈ။ ၶႃႈတေဢဝ်ဝီႇတီႇဢူဝ်ႇ ၶလိပ်ႉဝီႇတီႇဢူဝ်ႇၶႃႈႁူဝ်ၼႆႉသေ ၸၢမ်းလႆႈၸႂ်ပီႈၼွင်ႉၶဝ်ဝႃႈ ၸွင်ႇမီးၵူၼ်းၵျိူၵ်ႈၶႂ်ႈမေႃၵီႇတႃႇယူႇၶႃႈၼႆၶႃႈၼေႃႈ။ ပေႃးဝႃႈသင်ဝႃႈမီးၼႆ ၶႃႈယွၼ်းႁႂ်ႈပီႈၼွင်ႉၶဝ် ၸိူဝ်းဢၼ်တူၺ်းၶလိပ်ႉဝီႇတီႇဢူဝ်ႇၶႃႈႁူဝ်ၼႆႉ ႁႂ်ႈတဵၵ်းလၢႆႉပၼ် ၵူတ်းလၢႆႉပၼ် ႁႂ်ႈမၼ်းတဵမ် 50 ၵေႃႉ တီႈဢေႇမၼ်း 50 ၵေႃႉ ဢမ်ႇၼၼ် ထိုင် 100 ၵေႃႉ ၸိူင်ႉၼႆၶႃႈၼေႃႈ။ 100 ၵေႃႉ ၶႅၼ်းလီ ၶႃႈၸင်ႇတေလႆႈမႃးႁဵတ်းပၼ်ဝီႇတီႇဢူဝ်ႇ သပ်းလႅင်းၼႄလွင်ႈတိင်ႇ ၸိူင်ႉၼႆထႅင်ႈၼႆၶႃႈၼေႃႈ။ ပေႃးဝႃႈၶလိပ်ႉဝီႇတီႇဢူဝ်ႇၶႃႈႁူဝ်ၼႆႉ ၵူၼ်းၵူတ်းလၢႆႉမၼ်းထိုင် 100 ၵေႃႉ ပေႃးၼႆၸိုင် ၶႃႈၵေႃႈတေဝူၼ်ႉဝႃႈ မၼ်းမီးၵူၼ်းၶႂ်ႈမေႃလွင်ႈၵီႇတႃႇလူင် မၼ်းမီးၵူၼ်းၶႂ်ႈတူၺ်းလွင်ႈ သပ်းလႅင်းၼႄလွင်ႈၵီႇတႃႇလူင် ၶႃႈၵေႃႈတေမႃးႁဵတ်းထႅင်ႈၼႆၶႃႈၼေႃႈ။ ၶႃႈတေဢဝ်ၸိူင်ႉႁိုဝ်ၼႆ မႃးတူၺ်းဝႃႈ သင်ဝႃႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄးပၼ် ၵူတ်းသပ်ႉသၶရၢႆႉပၼ် ဝီႇတီႇဢူဝ်ႇၶႃႈႁူဝ်ၼႆႉ ထိုင်လႆႈ 100 လၢႆႉၼႆၶႃႈ ၵူတ်းလၢႆႉၶႃႈၼေႃႈ ထိုင်လႆႈ 100 ၵေႃႉ ပေႃးၼႆ ၶႃႈၵေႃႈတေမႃးႁဵတ်းပၼ် တေမႃးသပ်းလႅင်းၼႄလွင်ႈၵီႇတႃႇထႅင်ႈၶႃႈၼေႃႈ။ မီးထႅင်ႈၼမ်ၼႃႇၶႃႈၼႃႇ ဢၼ်ပီႈၼွင်ႉၶဝ် လူဝ်ႇလႆႈႁူႉလွင်ႈၵီႇတႃႇၶႃႈၼေႃႈ။ မၢင်ၵေႃႉ မေႃတွႆႇၵီႇတႃႇ ၶွတ်ႉမၼ်းပဵၼ်ၸိူင်ႉႁိုဝ်ၵေႃႈ ၵမ်လႆႈမူတ်းဢႃႈ။ ဢၼ်ၼၼ်ႉ ပႆႇႁူႉလွင်ႈၸိူင်ႉၼႆၵေႃႈ မီးၼႆၶႃႈၼေႃႈ။ ဢၼ်ၼႆႉပဵၼ်လွင်ႈသိမ်းမၼ်းၼႆၶႃႈၼေႃႈ။ ဢၼ်ၼႆႉပိူၼ်ႈလၢတ်ႈၼႄၵၼ်ၶႃႈၼေႃႈ။ ဢၼ်ၵမ်ႈၼမ်ၵူၼ်းတႆးလႆႈၶၢမ်ႇႁၼ် ပိူၼ်ႈလၢတ်ႈၼႄၶႃႈၼေႃႈ။ မၼ်းၵေႃႈမီးယူႇ ၶၢမ်ႇႁၼ်ၺႃးလႃႇႁိုဝ်ၼေႃႈ။ ပေႃးၼၼ် ပိူၼ်ႈလၢတ်ႈမၼ်း မီးႁူႉလႃႇဢေႈၼႆ ၶႃႈတူၺ်းၼႂ်းပပ်ႉမၼ်းၽွင်ႈႁေ တူၺ်းၼႂ်း ဢၼ်ပဵၼ်ၶူးသွၼ် တူၺ်းၼႂ်းယူႇထုပ်ႉၼႆၶႃႈၼေႃႈ။ ဢၼ်ပဵၼ်ၵူၼ်းထႆးၶဝ်ၼႆၶႃႈၼေႃႈ။ ၵူၼ်းထႆးၶဝ် ပိူၼ်ႈသွၼ်ၵၼ်လူင်းၸိူင်ႉၼႆၼႆၶႃႈၼေႃႈ။ ၶႃႈၵေႃႈမေႃမႃးတီႈၼႂ်းပပ်ႉမၼ်းၽွင်ႈႁေ ၶႃႈသိုဝ်ႉပပ်ႉမႃးတူၺ်းၶႃႈလႄႈၼေႃႈ။ မေႃမႃးတီႈၼႂ်းပပ်ႉမၼ်းႁေ ႁဵၼ်းလႆႈမႃးၼႂ်းပပ်ႉမၼ်း ႁဵၼ်းလႆႈမႃးတီႈၼႂ်းယူႇထုပ်ႉႁေၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈၼႆႉ မေႃဢီႈသင်ၵေႃႈ ၶႂ်ႈမႃးပိုၼ်ၽႄႈပၼ် ပီႈၼွင်ႉၶဝ် ၸိူဝ်းၼမ်ႁူႉၼမ်မေႃၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆ ၶႃႈၵေႃႈလႆႈမႃးသပ်းလႅင်းၼႄ မိူၼ်ၸိူင်ႉၼင်ႇ ၶႃႈၵေႃႈတူၺ်းပိူၼ်ႈမႃး ၶႃႈၵေႃႈတူၺ်းပိူၼ်ႈမႃး ႁၼ်ဝႃႈမၼ်းၶႅမ်ႉဢေႈလီဢေႈ ၶႃႈၵေႃႈႁူႉမႃးတီႈၵႃႈၼၼ်ႉၶႃႈၼေႃႈ။ ၶႃႈၵေႃႈဢမ်ႇလႆႈလဵၼ်ႈ ဢမ်ႇလႆႈတွႆႇၵျၢင်ႉတႄႉတႄႉလႃႈ လွင်ႈၵီႇတႃႇၼႆႉ။ ၵူၺ်းၵႃႈ ၶႃႈႁူႉၸၵ်းဝႃႈ ၼိူဝ်ၶေႃးၵီႇတႃႇၼႆႉ ပေႃးၼဵၵ်းၵႃႈၼႆႉ တေပဵၼ်သဵင်ဢီႈသင် ၼဵၵ်းၵႃႈၼႆႉ ပဵၼ်သဵင်ဢီႈသင်ၼႆ ၶႃႈၼပ်ႉလႆႈၶႃႈၼေႃႈ။ လွင်ႈၵီႇတႃႇၵေႃႈ ႁႂ်ႈၶႃႈလဵၼ်ႈၵျၢင်ႉတႄႉတႄႉ ဢမ်ႇၵျၢင်ႉဢႃႈ။ ၵွပ်ႈပိူဝ်ႈၼႆ သင်ဝႃႈ ၶလိပ်ႉဝီႇတီႇဢူဝ်ႇၶႃႈႁူဝ်ၼႆႉ မၼ်းၵေႃႈပူၼ်ႉပႅၼ်ၼိူဝ်ၽႂ်သေၵေႃႉၵေႃႉ ပေႃးၼႆ ၶႃႈယူႇတီႈၼႆႈသေ ယွမ်းၼွမ်း ယွမ်းၵၼ်ႇတေႃးယူႇၼႆၶႃႈၼေႃႈ။ ယွမ်းၵၼ်ႇတေႃးယူႇၼႆၶႃႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈၶႂ်ႈတူၺ်းထႅင်ႈ ၶႂ်ႈၶႃႈမႃးသပ်းလႅင်းၼႄလွင်ႈၵီႇတႃႇထႅင်ႈ ပေႃးၼႆ ၸွႆႈၵၼ် ႁႂ်ႈမႃးၵူတ်းလၢႆႉ ၵူတ်းသျႄးပၼ် ဝီႇတီႇဢူဝ်ႇၶႃႈ ၸွႆႈၵၼ်ၵူတ်းလၢႆႉ ၵူတ်းသျႄးပၼ် ႁႂ်ႈမၼ်းပေႃးတဵမ် 100 ၵေႃႉၼႆၶႃႈၼေႃႈ။ ၶႃႈၵေႃႈတေမႃးသပ်းလႅင်းၼႄပၼ်ထႅင်ႈ လွင်ႈၵီႇတႃႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။